ขอนิมนต์เลยครับ นิมนต์ครับ ขอยกมือนับယမ် ၽြႃး တြႃး သင်ႇၶႃႇ သြႃႇသမႃး ၶူးဝႃးၸၢၼ်ႇၸဝ်ႈ တင်းလၢႆ ၵူႈၸဝ်ႈ ၵူႈတူၼ် ၵူႈပႃး လႄႈ ၼပ်ႉယမ်ဢဝ် ၵုင်ႇပေႃႈမုၼ်မႄႈ ၵုင်ႇတႃႇၼ သီႇလ ၽႃႇဝၼႃႇ ဢီႈလီၽီမျၢတ်ႈၸဝ်ႈ တင်းလၢႆ။ ယၢမ်းတၼ်းဝၼ်းမိူဝ်ႈၼႆႉၵေႃႈ ထိုင်မႃး ဝၼ်းၸၼ် ပီ သႃႇသၼႃႇ 2164 ပထမလိူၼ် 8 မႂ်ႇၸိုၼ်ႈ ၶိုၼ်ႈလႆႈမႃးယဝ်ႉ 12 ဝၼ်း တၼ်းၸႄႈၵၼ်ၼႂ်းမိူဝ်ႈၼႆႉၵေႃႈ ပဵၼ် ဝၼ်းၸၼ် ထႅင်ႈဝၼ်းၼိုင်ႈ ႁဝ်းၶႃႈ ၸႃႇတၵႃႇ လႆႈမႃးႁူပ်ႉမႃးထူပ်းမႃးၺႃးၵၼ် မႅၼ်ႈယူႇၼႂ်းဝၼ်းထီႉ 21 မိထုၼႃး။ ယၢမ်းတၼ်းဝၼ်းမိူဝ်ႈၼႆႉၵေႃႈ ၵမ်းဢွၼ်တၢင်းသုတ်းၵေႃႈ ယွၼ်းမႂ်ႇသုင်ၶႃႈ ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ၸိူဝ်းဢၼ်ပၵ်းပႂ်ႉထွမ်ႇငိၼ်း ပဵၼ်ထမ်းၵႂၢမ်းသွၼ် ပုတ်ႉထၽြႃးပဵၼ်ၸဝ်ႈ တင်းၽႃႇသႃႇ တင်းတႆး တင်းထႆး တေလႆႈထွမ်ႇငိၼ်းၵၼ်မႃး တင်ႈတႄႇၸဝ်ႉ တေႃႇထိုင်ၶၢဝ်းယၢမ်းလဵဝ်ၼႆႉ ၵမ်းဢွၼ်တၢင်းသုတ်းၵေႃႈ ယိၼ်းႁူမ်ၸူမ်းမႂ်ႇသုင် ဢဝ်ၵုင်ႇဢဝ်မုၼ် ပေႃႈမႄႈဢွၵ်ႇတၵႃႇ တီႈမီးၼမ်ႉၸႂ်ၸေႇတၼႃႇ ဝႃႇသၼႃႇ ထွမ်ႇငိၼ်း ၶေႃႈသင်ႇၵႂၢမ်းသွၼ် ပုတ်ႉထၶမ်းၽြႃးပဵၼ်ၸဝ်ႈ ၵဵပ်းဢဝ်ပဵၼ်ယႃႈလီၸေးဝႃး သုၵ်ႈပွတ်းလၢင်ႉတူဝ်လၢင်ႉၸႂ် ၽႆးၶၢၼ်ၵိလေႇသႃႇ ဢၼ်မီးယူႇၼႂ်းတူဝ်ၼႂ်းၸႂ်ႁဝ်းၶႃႈ ၸႃႇတၵႃႇ ၵူႈၸၢင်ႈ ၸိုၼ်ႈပၢင်ႇလႅင်းၸႂ်လႆႈၼၼ်ႉၼႆၼႆႉ ယိၼ်းဢဝ်ၵုင်ႇဢဝ်မုၼ်ၸွမ်း ပေႃႈမႄႈဢွၵ်ႇတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် ယႂ်ႇယႂ်ႇၼမ်ၼမ်။ လိူဝ်ၼၼ်ႉၵေႃႈ တီႈဢၼ်ဢမ်ႇလႆႈလိုမ်းလႆႈ ဢၼ်ပဵၼ်ၵုင်ႇယႂ်ႇမုင်ႇသုင် ဢၼ်ပဵၼ်ၽြႃးၶူးဢၽိဝတၼဝိၵူမ်း ႁိုဝ်ဝႃႈ တူႈပီႈပၼ်ႇယုင်ႁဝ်း တီႈဝတ်ႉထွၵ်ႉတၢင်းၸရိူၼ်း တီႈမီးၸႂ်မႅတ်ႉတႃႇထမ်ႇမတြႃး ၸႅၵ်ႇၶၢႆပၼ် ဢဝ်ယၢမ်း ၽႃႇသႃႇတၢင်းတႆး ႁိုဝ်ဝႃႈ ၸႃႇတၵႃႇ ပေႃးလႆႈထွမ်ႇလႆႈငိၼ်းလႆႈႁေႃးၵၼ်ၼႆႉ ၼႂ်းၶၢဝ်းယၢမ်းဝၼ်းၸၼ် ၵူႈဝၼ်း မိူဝ်ႈဝၼ်းၸၼ်ပူၼ်ႉၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ၶိုၼ်ႈ ၼႅတ်ႉဢမ်ႇၶႂ်ႈလီလႄႈ တင်း ၽူင်းပွႆႇသဵင်ႁဝ်းၵေႃႈ ဢမ်ႇလႆႈသိုပ်ႇၶိူဝ်းၶၢႆႇမႃး တင်းမုၼ်ၸၢင်းၸဝ်ႈၵေႃႈ ဢမ်ႇလႆႈမႃးႁူပ်ႉမႃးထူပ်းမႃးၺႃးၵၼ်ၵေႃႈ ဢမ်ႇပဵၼ်သင်ၼေႃႈ။ ဝၼ်းၼႆႉၵေႃႈ ပဵၼ်ၶၢဝ်းယၢမ်းလီတႃႇႁဝ်းၶႃႈ ၸႃႇတၵႃႇထႅင်ႈဝၼ်းၼိုင်ႈ။ မိူဝ်ႈပူၼ်ႉမႃးၵေႃႈ ဢမ်ႇလႆႈထွမ်ႇလႆႈငိၼ်းၵၼ်ၵေႃႈ ဢမ်ႇပဵၼ်သင်။ ဝၼ်းၼႆႉၵေႃႈ လႆႈမႃးႁူပ်ႉမႃးထူပ်းမႃးၺႃးၵၼ်ယူႇၼႆၵေႃႈ လႆႈဝႃႈပဵၼ် ၶၢဝ်းယၢမ်းတီႈမီးမင်ႇၵလႃႇတႃႇႁဝ်းၶႃႈ ၸႃႇတၵႃႇထႅင်ႈဝၼ်းၼိုင်ႈယူႇ။ ၵွပ်ႈပိူဝ်ႈၼၼ်လႄႈ တီႈႁဝ်းၶႃႈ ၸႃႇတၵႃႇလႆႈထွမ်ႇလႆႈငိၼ်းၵၼ်ယူႇ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းႁူမ်ၸူမ်းဢဝ်ၵုင်ႇဢဝ်မုၼ် ဢၼ်ပဵၼ်ၶိုၼ်ႈ ၽူင်းပွႆႇသဵင်လၢႆတီႈလၢႆတၢင်း တၢင်းၵဵင်းမႆႇ မိူဝ်းတၢင်းၵဵင်းႁၢႆး ၽယဝ်းၵေႃႈလီ တၢင်းမႄႈသူၺ် ႁိုဝ်ဝႃႈတၢင်း လၢႆတီႈလၢႆတၢင်း တီႈပေႃႈမႄႈတၵႃႇ ပီႈၼွင်ႉတႆးႁဝ်း တီႈမီးယူႇ ၼႂ်းၽႅၼ်ႇလိၼ်မိူင်းထႆး ၸမုၼ်ယႂ်ႇၶုၼ်ႁေႃၶမ်း တီႈမႃးႁဵတ်းႁႃငိုၼ်းယူႇတင်းသဵင်ႈတင်းလၢႆၼၼ်ႉၵေႃႈ လႆႈဝႃႈ ယိၼ်းႁူမ်ၸူမ်းသိူဝ်းဢဝ်ၵုင်ႇဢဝ်မုၼ် တီႈႁူင်းပွႆႇသဵင်လၢႆတီႈလၢႆတၢင်း တီႈလႆႈ မႅတ်ႉတႃႇၶၢဝ်းယၢမ်းပၼ်ႁဝ်းၶႃႈ ၸႃႇတၵႃႇ တီႈလႆႈထွမ်ႇလႆႈငိၼ်းၵၼ်တင်းလၢႆၸိူဝ်းၼႆႉၵေႃႈ ယိၼ်းသႃႇထုဢၼုမေႃးတၼႃႇဢဝ်ၵုင်ႇဢဝ်မုၼ်ၶဝ်ၸဝ်ႈ ၵူႈၶိုၼ်ႈႁူင်းပွႆႇသဵင်လၢႆတီႈလၢႆတၢင်းတင်းလၢႆၼႆႉ။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းဝၼ်းမိူဝ်ႈၼႆႉ တီႈလႆႈမႃးထူပ်းမႃးၺႃးၵၼ်ၵေႃႈ ၼင်ႇႁိုဝ်လႄႈပေႃးတေပဵၼ် ၶၢဝ်းယၢမ်းလီတႃႇႁဝ်းၶႃႈ ၸႃႇတၵႃႇၼၼ်ႉ တေလႆႈဢဝ် ထမ်ႇမႁူဝ်ၶေႃႈတြႃးဢီႈသင် တေလႆႈမႃးတေႃးတႆႇၶႆႈၼႄ ပေႃႈမႄႈတၵႃႇ ၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼႆႉ ၼႂ်းမုၼ်ၸၢင်းၸဝ်ႈၵေႃႈ လႆႈသွၵ်ႈႁႃ ထမ်ႇမတြႃးၼမ်ႉထမ်းၵႂၢမ်းသွၼ် တီႈ ၽူႈမီးတၢင်းႁူႉတၢင်းႁၼ်ၶဝ်ၸဝ်ႈ လႄႈဝႃႈ ဢၼ်ပုတ်ႉထၽြႃးပဵၼ်ၸဝ်ႈ လႆႈဢဝ်မွၵ်ႇၵၢဝ်ႇၼႄၸုမ်းၸိူဝ်းဝႃႈ ၸႃႇတၵႃႇသတ်ႉတဝႃႇတင်းလၢႆ လႆႈထွမ်ႇလႆႈငိၼ်းၵၼ်မႃး လၢႆပွၵ်ႈလၢႆၶၢဝ်းလႄႈ ဝၼ်းမိူဝ်ႈၼႆႉၵေႃႈ တေမီးႁူဝ်ၶေႃႈထမ်ႇမ တြႃးယူႇ 10 ပိူင် 10 မဵဝ်း ပိူၼ်ႈဝႃႈ ယႃႇပေႁဵတ်း 10 ပိူင် တီႈႁဝ်းဢမ်ႇလီႁဵတ်း မီးယူႇ 10 ပိူင် 10 မဵဝ်း။ တႄႉ တီႈမၼ်းမီးၼမ်ၵႂႃႇၼႆႉၵေႃႈ ႁဵတ်းတီႈမီးယူႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ႁဝ်းၵေႃႈတေဢဝ် တီႈၽူႈမီးပိၺ်ႇၺႃႇၶဝ်ၸဝ်ႈလႆႈ မွၵ်ႇၵၢဝ်ႇဝႆႉဝႃႈ တီႈဢမ်ႇလီႁဵတ်းထုၵ်ႇႁဵတ်းဢၢပ်ႈ မီး 10 ပိူင် 10 မဵဝ်းၼႆႉ ၵေႃႈႁႂ်ႈ ပေႃႈမႄႈတၵႃႇ ယိင်းၸၢႆးတင်းလၢႆႁဝ်းၶဝ် ပေႃးတေလႆႈၵဵပ်းၵႂႃႇ ပဵၼ်တွၼ်ႈသွၼ်တူဝ်သွၼ်ၸႂ် တီႈလႂ်ဢမ်ႇလီႁဵတ်းၵွႆးၵွႆးၼႆၼၼ်ႉၵေႃႈ ပေႃးမေႃၵဵပ်း မေႃထွမ်ႇ မေႃငိၼ်းၵႂႃႇ။ ၵွပ်ႈပိူဝ်ႈၼၼ်ၵေႃႈ မီးတင်းသင်ႇၶႃႇၸဝ်ႈ တၢင်းမိူင်းတၢင်းထႆးၼႆႉၵေႃႈ ပိူၼ်ႈမီးၶေႃႈမဵတ်ႉတႃႇ ယွၼ်းမႃးဝႃႈ တူႈလုင်းဢူဝ်း ဢဝ်တြႃးသင်မႃးႁေႃး တႄႇလႄႈ ဝၼ်းၸၼ် ဝၼ်းၸၼ် ၵေႃႈႁဵၼ်းၵေႃႈ မွၵ်ႇၵၢဝ်ႇႁူဝ်ၶေႃႈမၼ်းမႃးဢိတ်းၼိုင်ႈ ဝႃႈဢမ်ႇလႆႈႁူႉတင်း ၵႂၢမ်းတႆးဝႃႈၼႆသေတႃႉၵေႃႈ ႁဵတ်းတေ လၢမ်းတၢမ်းထွမ်ႇ လၢမ်းတၢမ်းငိၼ်း ႁဵတ်းတေလႆႈႁူႉလႆႈပဵၼ်ပွတ်းပဵၼ်တွၼ်ႈယူႇၼႆႉ ဢၼ်တင်းသြႃႇၸဝ်ႈၶဝ်ၵေႃႈ လႆႈမဵတ်ႉတႃႇဝႃႈ ႁႂ်ႈမွၵ်ႇႁူဝ်ၶေႃႈတြႃး ၽၢႆႇတၢင်းမိူင်းတၢင်းထႆးႁဝ်းၽွင်ႈၼႆႉ ဢၼ်ၼႆႉၵေႃႈ တေမွၵ်ႇၵၢဝ်ႇဝႃႈ ႁူဝ်ၶေႃႈထမ်ႇဝၼ်းၼႆႉ ၵေႃႈမီးႁူဝ်ၶေႃႈထမ်ႇဝႃႈ တီႈပေႃးလီထမ် 10 ယၢင်ႇ ဢၼ်ၼႆႉၵေႃႈ ဢဝ်မႃးမွၵ်ႇၵၢဝ်ႇၵပ်းပၼ်ႇတႃႇသတ်ႉထႃႇၺၢတ်ႈယူမ်းႁဝ်းတူၺ်းၼေႃႈ တင်းၽႃႇသႃႇပိူၼ်ႈတင်းမိူင်းၵေႃႈလီ။ ဝၼ်းၼႆႉၵေႃႈပဵၼ်ၽႃႇသႃႇၽၢၵ်ႇတၢင်းပီႈၼွင်ႉထႆးယႂ်ႇ တႄႇႁူဝ်ၶေႃႈထမ်ႇၼႆႉၵေႃႈမီးယူႇဝႃႈ မီးႁူဝ်ၶေႃႈထမ်ႇဝႃႈ တီႈပေႃးလီထမ် 10 ယၢင်ႇ သတ်ႉထႃႇၺၢတ်ႈယူမ်းတင်းပီႈၼွင်ႉၵူၼ်းမိူင်းၵေႃႈလီ လႆႈသလပ်းလပ်းၾင်းၵၼ်တူၺ်းၼေႃႈ။ ႁူဝ်ၶေႃႈထမ်ႇမတြႃး 10 ပိူင် 10 မဵဝ်းၼၼ်ႉ မီးသင်ၽွင်ႈၼႆ တီႈဢႃႇတမႃႇ ဝႃႈသၼ်ၶဝ်ၸဝ်ႈ ပိူၼ်ႈတႅမ်ႈဝႆႉဝႃႈ ၶေႃႈထီႉၼိုင်ႈၼႆႉ ယႃႇႁဵတ်းၼင်ႇလိၼ်းသၢမ်တူဝ်ၼႆႉ။ တႄႉလိၼ်းၼႆႉ မၼ်းၵေႃႈတေမီးလၢႆတူဝ်ယူႇ တီႈဝႃႈၼႆႉ ႁဵတ်းၼင်ႇလိၼ်းသၢမ်တူဝ် ယႃႇႁဵတ်းၼင်ႇၶူဝ်ၵႆႇလုတ်ႈ ယႃႇႁဵတ်းၼင်ႇလုတ်ႈသၢမ်ပိူင် ယႃႇႁဵတ်းၼင်ႇလိူင်မွၵ်ႇယႃႈ ယႃႇပေႁဵတ်းၼင်ႇ ယႃႇႁူမ်ႇၽႃႈၵၢင်ဝၼ်း ယႃႇႁဵတ်းၵူၼ်းႁၢမ်းႁိူဝ်း ယႃႇႁဵတ်းသိူဝ်ႁၢမ်းလဝ်ႈ ယႃႇႁဵတ်းမၢဝ်ႇႁၢမ်းၸူႉ ယႃႇႁဵတ်းပူႇႁၢမ်းၸဝ်ႈ ယႃႇႁဵတ်းထဝ်ႈႁၢမ်းၵျွင်း။ ၼႂ်း 10 ပိူင် 10 မဵဝ်းၼႆႉၵေႃႈ ယႃႇပေႁဵတ်းမိူၼ်ၼင်ႇၶဝ်ၸိူဝ်းၼႆႉ ၼႆဝႃႈ ၼႆဝႃႈၼႃႇ။ မၼ်းပဵၼ်တီႈလႂ် ႁဵတ်းဢမ်ႇလီႁဵတ်းယဝ်ႉ ၶဝ်ၸဝ်ႈၸိူဝ်းၼႆႉ မၼ်းပဵၼ်ႁိုဝ်ၼႆ ပေႃႈမႄႈတၵႃႇၶဝ် သမ်ႉတေဢမ်ႇပွင်ႇၸႂ်။ ယႃႇႁဵတ်းၼင်ႇလိၼ်းသၢမ်တူဝ်ဢႃႈ။ လိၼ်းသၢမ်တူဝ်ၼၼ်ႉ မၼ်းၼႆႉႁိုဝ်လႃႇလၢႆ ပေႃးလႆႈၸိုင် ပေႃးမႃး တေၸႅၵ်ႇၶႂၢႆးၼႆ တီႈၵႂၢင်ႈမၼ်း လိၼ်းသၢမ်တူဝ်ၼၼ်ႉ တူဝ်ၼိုင်ႈၼၼ်ႉ ၶုတ်းႁူးယူႇ တႄႇဝႃႈ မၼ်းဢမ်ႇယူႇၼႃႇ။ တူဝ်ၼိုင်ႈသမ်ႉ ႁူးတႄႉ ဢမ်ႇၶုတ်း သမ်ႉယူႇႁူးယူႇ။ တူဝ်ၼိုင်ႈ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇၼၼ်ႉ ဢၼ်ၼႆႉၵေႃႈ ဢမ်ႇလီယိူင်ႈဝႃႈ ယႃႇပေယိူင်ႈ ႁဵတ်းမိူၼ်ၶဝ်ၸိူဝ်းၼႆႉ။ တူဝ်ၼိုင်ႈ ၶုတ်းႁူး ဢမ်ႇယူႇႁူး ဢၼ်ဝႃႈၼၼ်ႉ မၼ်းဝႃႈ သင်ႇသွၼ်ပိူၼ်ႈလၢႆလၢႆ မွၵ်ႇၵၢဝ်ႇပိူၼ်ႈလၢႆလၢႆ တူဝ်ၵဝ်ႇဢမ်ႇၵမ် မဵဝ်းၼၼ်ႉ ယႃႇႁႂ်ႈလႆႈပဵၼ်။ ၵူၼ်းႁဝ်း မၢင်ၵေႃႉၵေႃႈမီးယူႇၼႃႇ တင်းတႃႇလၢတ်ႈႁႂ်ႈပိူၼ်ႈလႆႈၵျၢင်ႉၼႃႇ တႃႇတူဝ်ၵဝ်ႇတေလႆႈၵျၢင်ႉၵမ်လီၼၼ်ႉ ဢမ်ႇမီးၸႂ်ဝႃႇသၼႃႇ ဢမ်ႇၶႂ်ႈႁဵတ်းၶႂ်ႈသၢင်ႈ ၸိူဝ်းၼႆႉၵေႃႈမီး တႄႉ တေလၢတ်ႈလၢႆလၢႆ ႁဵတ်းၵၢၼ်ႁဵတ်းငၢၼ်းႁဵတ်းသင်ၵေႃႈလီ ၸဝ်ႈပိူၼ်ႈႁဵတ်းလၢႆလၢႆ တူဝ်ၵဝ်ႇဢမ်ႇႁဵတ်း တေလၢတ်ႈပိူၼ်ႈလၢႆလၢႆ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈမီးၽွၼ်းလီသင်ၼႆႉ ပိူၼ်ႈတေဝႃႈ တေႃႇမၼ်းတေဢမ်ႇႁဵတ်း တႄႇမႃးၸဝ်ႈပိူၼ်ႈႁဵတ်းလၢႆလၢႆ ဝႃႈၶီႈသွၼ်ၵူၼ်း ဝႃႈၵႂၢမ်းတႆးႁဝ်းၼၼ်ႉၼႃႇ ၵူၼ်းမဵဝ်းၼၼ်ႉၵေႃႈ ယႃႇႁႂ်ႈလႆႈပဵၼ် ၶုတ်းႁူးယူႇ တႄႇဝႃႈဢမ်ႇယူႇ ဢၼ်မဵဝ်းၼၼ်ႉ တူဝ်ၼိုင်ႈႁူးတႄႉ ဢမ်ႇၶုတ်း သမ်ႉယူႇႁူးယူႇ တူဝ်ၼိုင်ႈၼႆႉၼႃႇ ႁူးသမ်ႉဢမ်ႇၶုတ်း ဝႃႈႁူးတႄႉဢမ်ႇၶုတ်း ပေႃးတေႁဵတ်းၵၢၼ် လၢႆဢၼ်လၢႆမဵဝ်း ၵႃႈသင်ၵေႃႈယဝ်ႉ ၵွပ်ႈပိူဝ်ႈဝႃႈ ယင်းပဵၼ်ၵႂၢမ်းတႆးဝႃႈ ၵိၼ်ယူႇလၢႆလၢႆ သမ်ႉဢမ်ႇႁဵတ်း တေဝႃႈၵႂၢမ်းတႆးဝႃႈၼၼ်ၼႃႇ ၵိၼ်လၢႆလၢႆ သမ်ႉဢမ်ႇႁဵတ်း မီးယူႇၼႃႇ ၵူၼ်းႁဝ်းၼႆႉၼႃႇ ႁူႉၸၵ်းၵိၼ် ထိုင်ၶၢဝ်းယၢမ်းလူဝ်ႇၵိၼ် လူဝ်ႇၼုင်ႈမႃးၼႆ ႁူႉယူႇ ၶၢဝ်းယၢမ်းပိူၼ်ႈႁဵတ်း လူဝ်ႇႁဵတ်း လူဝ်ႇႁႃၼႆႉ ဢမ်ႇၶတ်းၸႂ်ႁဵတ်းၵႃႈႁႃႉ မႅၼ်ႈၼႆၵေႃႈမီးဝႃႈ။ တီႈဝႃႈ ၶူတ်ႉႁူး ဢမ်ႇယူႇႁူး ဢၼ်မၼ်းၵေႃႈ မၼ်းမီး ပေႉ မၼ်းၸၢၵ်ႈၶႂၢႆးလၢႆလၢႆမဵဝ်း ၸၢၵ်ႈၶႂၢႆးလၢႆလၢႆမဵဝ်း ႁဵတ်းႁဵတ်းႁႃႁႃယူႇ ဢဝ်ၵိၼ်ဢဝ်လူႇဢဝ်တၢၼ်းၼႆၵေႃႈ ၸၢၵ်ႈၶႂၢႆးပဵၼ်လႆႈၼႃႇ။ တီႈဝႃႈ ၶူတ်ႉႁူး ဢမ်ႇယူႇႁူးၼၼ်ႉ ငိုၼ်းၶမ်းႁဵတ်းႁႃမႃးလႆႈတႄႉ တႄႇဝႃႈ ဢမ်ႇဢဝ်ၵိၼ်ဢဝ်လူႇဢဝ်တၢၼ်း ဢဝ်ထပ်းတႃႇၼ သီႇလ ၽႃႇဝၼႃႇ ၸႃႇၵႂႃႇတၢင်းၵေႃႈလႆႈ ဢၼ်ၼၼ်ႉၵေႃႈ ဢဝ်ၸၢၵ်ႈၶႂၢႆးပေႉတၢင်းၼၼ်ႉၵေႃႈလႆႈ။ ၵေႃႉၼိုင်ႈ တီႈဝႃႈ ၵေႃႉထီႉသွင်ၼၼ်ႉ တူဝ်ထီႉသွင်ၼၼ်ႉဝႃႈ တူဝ်ၼိုင်ႈႁူးတႄႉ ဢမ်ႇၶုတ်း သမ်ႉယူႇႁူးယူႇ ၼႆဝႃႈၼၼ်ၵေႃႈ ငိုၼ်းၶမ်းၼႆႉ ဢမ်ႇႁဵတ်းၼႃႇ သမ်ႉလူဝ်ႇၵိၼ် လူဝ်ႇၸႂ်ႉ လူဝ်ႇၸၢႆႇယူႇ ၼႆၼႆၵေႃႈ ဢဝ်ပေႉလႆႈၼႃႇ လၢတ်ႈလႆႈ။ မိူဝ်ႈၼၼ်ႉ မၼ်းၸၢၵ်ႈၶႂၢႆးပဵၼ်လႆႈလၢႆမဵဝ်း ဢဝ်တႅၵ်ႈတိူင်းတၢင်းလႂ်ၵေႃႈလႆႈ ဢဝ်တႅၵ်ႈတိူင်းတၢင်းပိၺ်ႇၺႃႇၵေႃႈလႆႈ ဢဝ်တႅၵ်ႈတိူင်းတၢင်းဢုၵ်ႉၸႃႇၵေႃႈလႆႈ ၵူၼ်းမဵဝ်းၼၼ်ႉ ယႃႇလႆႈပဵၼ် ယႃႇလႆႈပဵၼ် ယႃႇလႆႈမီး ၵမ်ႈၽွင်ႈၼၼ်ႉ ႁဵတ်းမႃး ၵိၼ်ပိူၼ်ႈၵိၼ် သမ်ႉလူဝ်ႇၵိၼ်ယူႇ ဢဝ်မဵဝ်းၼၼ်ႉၵေႃႈ ယႃႇလႆႈပဵၼ်ၵေႃႈ တူဝ်ၼိုင်ႈ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ ႁႃၵေႃႈဢမ်ႇႁႃ ႁဵတ်းႁႃၵေႃႈဢမ်ႇႁဵတ်းႁႃ ယူႇၵေႃႈဢမ်ႇယူႇ မႃးလူႇဢဝ်တၢၼ်းၼၼ်ႉၼႃႇ ဝႃႈၼေႃႈ ၵိၼ်ဢဝ်ၸႂ်ႉ ၵူၼ်းမၼ်း ပိူၼ်ႈဝႃႈ ၵိူတ်ႇမႃး ပႂ်ႉၶၢဝ်းယၢမ်းတၢႆလၢႆလၢႆ ၸိူဝ်းၼၼ်ႉၵေႃႈ ယႃႇႁႂ်ႈပဵၼ် ၵၢၼ်လူႇ ၵၢၼ်တၢၼ်း ၵၢၼ်ၶျၢင်း ၵၢၼ်ၵမ် ၵၢၼ်ပရိယတ်ႉ ၵၢၼ်ပတိပတ်ႉ ၵၢၼ်လၢႆလၢႆမဵဝ်း ၸိူဝ်းၼၼ်ႉၵေႃႈ ႁဝ်းၵေႃႈ ဢမ်ႇၶျၢင်ႉ ဢမ်ႇတူင်ႉၼိုင် ႁဵတ်းသၢင်ႈပွင်သင် ၵၢၼ်ၼႃႈႁိူၼ်းတႃယေး တႃႇလုၵ်ႈလၢင်းၼၢင်းမေး ႁဵတ်းလႆႈၵိၼ်လႆႈၸႂ်ႉ လႆႈႁဵတ်းလႆႈသၢင်ႈၵႂႃႇ ၵေႃႈ မေႃၵဵပ်းမေႃႁွမ် မေႃႁဵတ်းမေႃသၢင်ႈ ယူႇပႅတ်ႈ ၶၢဝ်းယၢမ်းပႅတ်ႈလၢႆလၢႆ မဵဝ်းၼၼ်ႉၵေႃႈ ယႃႇႁႂ်ႈပဵၼ်ဝႃႈ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ မဵဝ်းၼၼ်ႉၵေႃႈ ယႃႇႁႂ်ႈလႆႈပဵၼ် တႃႇတူဝ်ပိူၼ်ႈၵေႃႈ ဢမ်ႇသင်ႇသွၼ် တႃႇတူဝ်ၵဝ်ၵေႃႈ ဢမ်ႇၵျၢင်ႉၵမ် ၵေႃႈမီးယူႇဝႃႈ ၵူၼ်းႁဝ်းၼႆႉၼႃႇ ၵမ်ႈၽွင်ႈၵေႃႈ တႃႇတူဝ်ၵဝ် တေၵျၢင်ႉၵမ်ယူႇ သမ်ႉဢဝ်ၸၢၵ်ႈၽႄပၼ် ၵူၼ်းတင်းလၢႆ သတ်ႉတဝႃႇ ၵၢမ်ႇသွင်ႇတင်းလၢႆ လႆႈႁူႉလႆႈငိၼ်း ၸိူဝ်းၼၼ်ႉၵေႃႈ ယႃႇႁႂ်ႈလႆႈပဵၼ်ၼေႃႈ။ မိူၼ်ၼင်ႇ ၶွင်တႅင်ႇတေႃႇပုတ်ႉထၽြႃးပဵၼ်ၸဝ်ႈၼႆႉ ၵျၢင်ႉၵမ်ထမ်ႇမရႃႇ သီႇသင်ႇၶေႇပႃႇၸၼ်ႇ ၵမ်ႇၽႃႇတင်းလၢႆၼၼ်ႉ ၵေႃႈယွၼ်ႉပိူဝ်ႈဝႃႈ ပုတ်ႉထၽြႃးပဵၼ်ၸဝ်ႈ မီးၸႂ်မဵတ်ႉတႃႇ ၵရုၼႃႇ ဢဵတ်းလူၼႂ်းသတ်ႉတဝႃႇတင်းလၢႆ ဢၼ်မီးယူႇၼႂ်းလေႃးၵႃႉၼၼ်ႉလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈၵျၢင်ႉၵမ်မႃး ၸုတ်ႉထၢၼ်ႇသူးတွင်း ႁႂ်ႈလႆႈပဵၼ် ပုတ်ႉထၽြႃးပဵၼ်ၸဝ်ႈ ႁူႉႁၼ်ၼႂ်းလေႃးၵႃႉ တီႈၸၢင်ႈသၢၼ်းၵူၼ်းတင်းလၢႆလႄႈ ၽြႃးပဵၼ်ၸဝ်ႈ မီးၸႂ်ဢဵတ်းလူၸိူင်ႉၼၼ်။ ဢၼ်ၼၼ်ႉၵေႃႈ မိူၼ်ၵၼ် ႁဝ်းႁႃး ၸႃႇတၵႃႇ ပဵၼ်ၵိူတ်ႇပဵၼ်မႃး ၽဝၸႂ်ၵူၼ်းတင်းလၢႆၼၼ်ႉ မိူဝ်ႈတူဝ်ၵဝ်ႇလႆႈၵျၢင်ႉၵမ်ယဝ်ႉ ၼင်ႇႁိုဝ်လႄႈ သတ်ႉတဝႃႇတင်းလၢႆ ၸၢႆးယိင်းလုၵ်ႈလၢၼ် ႁႂ်ႈပေႃးလႆႈႁူႉလႆႈႁၼ် ႁႂ်ႈလႆႈၵျၢင်ႉလႆႈၵမ်ၸွမ်းၼၼ်ႉ ၵေႃႈလႆႈဢဝ်ပိုၼ်ၽႄႈၸၢၵ်ႈၶႂၢႆး ပွၵ်ႈၵဝ်ႇ တီႈလၢတ်ႈၼႄ ဢၼ်ၼၼ်ႉ မၼ်းၸင်ႇတေပဵၼ် ၵုသူဝ်ႇ တေပေႉပွႃးၵႂႃႇထႅင်ႈတၢင်းၼႃႈလႆႈဝႃႈ ဢဝ်ၵျၢင်ႉၵမ်တူဝ် တႃႇတူဝ်ၸဝ်ႈၵဝ်ႇ တႃႇပီႈၼွင်ႉ ၸၢႆးမဵဝ်းၸိူဝ်ႉၶိူဝ်း ႁိုဝ်ဝႃႈ သတ်ႉတဝႃႇတင်းလၢႆၼၼ်ႉ ႁဝ်းၵေႃႈဢဝ်ၸီႉဢဝ်ပွၵ်ႇဢဝ်ၵၢဝ်ႇ ႁႂ်ႈၼႆၵေႃႈ မၼ်းမိူၼ်တင်းသိူဝ်ႈၽၼ်းၶဝ်ႈဝၢၼ်ႇ ၼၼ်ႉၵေႃႈ ႁဝ်းပေႃးဢမ်ႇၽုၵ်ႇဢမ်ႇသွမ်ႈထႅင်ႈ ၵေႃႈမၼ်းၵေႃႈၸၢင်ႈၽဵင်ႇပႃးလႆႈ။ ပိၺ်ႇၺႃႇတၢင်းႁူႉတၢင်းမေႃႁဝ်းၵေႃႈ မိူၼ်ၼၼ် ပေႃးႁဝ်းဢမ်ႇဢဝ်ၸၢၵ်ႈဢဝ်ၶႂၢႆး ဢဝ်ပွၵ်ႇဢဝ်ၵၢဝ်ႇၼႆ ပိူၼ်ႈၵေႃႈဢမ်ႇၸၢင်ႈႁူႉၸၢင်ႈႁၼ်လႆႈ ဢမ်ႇၸၢင်ႈၵျၢင်ႉၸၢင်ႈၵမ်လႆႈ။ ၸင်ႇဝႃႈ ပိူၼ်ႈၵေႃႈလူဝ်ႇလီ ႁဝ်းၵေႃႈလူဝ်ႇလီ ၼၼ်ႉမႃး ၸင်ႇတေယူႇၸွမ်းၵၼ် မီးၵႂၢမ်းသိူဝ်းသႃႇၵတ်းယဵၼ် ၼႂ်းလေႃးၵႃႉလႆႈ ၼႆႉ ႁဝ်းလီလႆႈလႆႈ ပိူၼ်ႈလီ ၼင်ႇဝႃႈၼၼ်ၵေႃႈ ဢွၵ်ႇၵၼ်လႆႈ လႄႈၵေႃႈ မၼ်းၸင်ႇႁဵတ်းႁႂ်ႈလႆႈသုၵ်ႉသုၵ်ႉဢူၼ်ႈၵဝ်ႇ ၵေႃႈၸင်ႇပဵၼ်လႆႈယူႇ။ ၼင်ႇၵဝ်ႇပိူၼ်ႈၵေႃႈလီ ႁဝ်းၵေႃႈလီၼၼ်ႉ ဢဝ်မႃးတင်း ဢဝ်ဝႃႈ ၸႃႇတၵႃႇတင်းလၢႆၼႆႉ ဢဝ်ပုင်ႇတႅၵ်ႈဝၼ်းမိူဝ်ႈၼႆႉၵေႃႈ ဢဝ်မႃးတူၺ်းယဝ်ႉ ဢၼ်ပဵၼ် မၼ်းၸဝ်ႈ ၽြႃးၶူးဢၽိဝတ်ႉတၼဝိၵရမႁဝ်းၼႆႉၼႃႇ မီးၸႂ်မဵတ်ႉတႃႇ ဝႃႈ တုလုင်းဢူဝ်း ပီႈၼွင်ႉတႆး လၢႆတီႈလၢႆတၢင်း တၢင်းၵဵင်းႁၢႆးဝႃႈ တၢင်းမႄႈသၢႆဝႃႈ တၢင်းလႂ် တၢင်းမႄႈသူၺ်ဝႃႈ လၢႆတီႈလၢႆတၢင်း တီႈမီးယူႇၼႂ်းၵဵင်းမႆႇၼႆႉၵေႃႈလီ ၵမ်ႈၽွင်ႈၵေႃႈ ထွမ်ႇလၢႆးၵၢၼ်ႁဝ်းၼႃႇမိူဝ်ႈ ၼႆႉ ဢၶူးၸဝ်ႈ ဢဝ်မဵတ်ႉတႃႇထမ်ႇမ တၢင်းၽၢႆႇတႂ်ႈၼႆႉ ဢဝ်ပိုၼ်ၽႄႈ ႁိုဝ်ဝႃႈ ၸၢၵ်ႈၶၢႆးပၼ် ၶဝ်ၸဝ်ႈလႆႈႁူႉလႆႈႁၼ်လႆႈငိၼ်း ၵၢၼ်ယူႇၵၢၼ်ၵိၼ် ၼႂ်းမိူင်းထႆး လႄႈ ၵၢၼ်ယူႇၵိၼ် ၼႂ်းၽၢႆႇထမ်ႇမတင်းလၢႆၼၼ်ႉ ဢၼ်ၼၼ်ႉ ပိူၼ်ႈယွၼ်ႉဝႃႈ ၶဝ်ၸဝ်ႈမီးၸႂ်မဵတ်ႉတႃႇ ႁဝ်းဝႃႈ ၸႃႇတၵႃႇတင်းလၢႆ ၸိူဝ်းဢၼ်လႆႈတုၵ်ႉၶ ယၢပ်ႇယၢၼ်ၶၢၼ်ၸႂ် တႄႉတႄႉဝႃႈ ႁူ ၼႃ တႃ မူ တင်းလၢႆၼၼ်ႉ ၵေႃႈ ႁဝ်းပေႃးလႆႈၽုၵ်ႇထွၼ်ၽႃႇသႃႇသဵင်ၵႂၢမ်းတႆး ပေႃးလႆႈပွင်ႇၸႂ်ၵႃႈလႆႈၼၼ်ႉၼႆ ၶဝ်ၸဝ်ႈၵေႃႈလႆႈဝႃႈ မီးၸႂ်မဵတ်ႉတႃႇ ၸႅၵ်ႇၶႆႈပၼ်ၼၼ်ႉ လႆႈဝႃႈ ယိၼ်းႁူမ်ယိၼ်းၸူမ်း ဢဝ်ပုင်ဢဝ်မုၼ်ၼမ်ႉၸႂ်ၶဝ်ၸဝ်ႈ တီႈမီးၸႂ်မဵတ်ႉတႃႇ ထမ်ႇမတြႃး တီႈမၼ်းၽႃႇၵႂၢင်ႈဝၢင်းၶိုင်ႈ ဢမ်ႇဝႃႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉတၢင်းလႂ်ၵေႃႈလီ ၵေႃႈႁၵ်ႉ မိူၼ်ၼင်ႇလုၵ်ႈလၢၼ်လၢၼ် ႁၵ်ႉမိူၼ်ၼင်ႇ တၵႃႇသႃႇသၼႃႇ ပုတ်ႉထ ၽြႃးပဵၼ်ၸဝ်ႈႁဝ်း မိူၼ်ၵၼ်မူတ်း။ ဢၼ်ၼၼ်ႉၵွၼ်ႇ ၸင်ႇတေဝႃႈ ႁူၵေႃႈၶုတ်း ယူႇၵေႃႈယူႇ ဢၼ်ၼၼ်ႉၵွၼ်ႇ မၼ်းၸင်ႇတေဝႃႈ ပဵၼ်ပုၵ်ႉၵူဝ်ႇ တီႈၵိၼ်ၸၢင်ႇမူတ်းၸႂ် ဢွၼ်ႁူဝ်တူဝ်တၢင်း ၼႂ်းသႃႇသၼႃႇ တီႈဝႃႈ ၼႂ်းလေႃးၵတင်းလၢႆၼၼ်ႉ ႁဵတ်းႁႂ်ႈၸႃႇတၵႃႇ ပႃးၵၼ်ၵႂႃႇ တူၵ်းထိုင်တီႈလီတီႈမျၢတ်ႈ တီႈၵတ်းတီႈယဵၼ် ၼၼ်ႉၵေႃႈ တီႈႁဝ်းလႆႈႁဵတ်းယဝ်ႉၼၼ်ႉ မိူၼ်ၼင်ႇလိၼ်သၢမ်တူဝ်ၼၼ်ႉ ယႃႇပေယိူင်းၶဝ်ဝႃႈ တူဝ်ၼိုင်ႈ ၶုတ်းႁူးယူႇ တေဝႃႈဢမ်ႇယူႇႁူး၊ တူဝ်ၼိုင်ႈ ႁူးတႄႉၶုတ်းယူႇ သမ်ႉယူႇႁူး၊ ႁူးတႄႉဢမ်ႇၶုတ်း သမ်ႉယူႇႁူးဢႃႈ၊ တူဝ်ၼိုင်ႈ ၶုတ်းၵေႃႈဢမ်ႇၶုတ်း ယူႇၵေႃႈဢမ်ႇယူႇ။ ဢၼ်ၼႆႉၵေႃႈ ယႃႇပေယိူင်း ယႃႇပေယိူင်း။ ၵမ်းၼႆႉႁမ်ႉ ယႃႇႁဵတ်းၶူဝ်ၵႆႇလုတ်ႈ။ ၶူဝ်ၵႆႇလုတ်ႈၼႆႉၵေႃႈ လီၵူဝ် ဢမ်ႇတွင်ႈလၢတ်ႈၵေႃႈ တၵႃႇၶဝ်လႆႈပွင်ႇၸႂ်ယူႇၼေႃႈ။ ၶူဝ်ၵႆႇလုတ်ႈ ယႃႇႁဵတ်းၶူဝ်ၵႆႇလုတ်ႈ။ မိူဝ်ႈလဵၵ်ႉၵေႃႈ ဢမ်ႇလႆႈႁဵတ်းၵၢၼ်လီ၊ ၽိူဝ်ႇထိုင်ယႂ်ႇမႃး ၵႃႈသုၵ်ႈမႃးၵေႃႈ ဢမ်ႇလႆႈႁဵတ်းၵၢၼ်လီ။ ၼႆႉ ပိူၼ်ႈဝႃႈ ယႃႇႁဵတ်းသင်ၶူဝ်ၵႆႇလုတ်ႈ။ ၶူဝ်ၼႆႉ ႁဝ်းၵေႃႈၵႆဝႆႉ ၽႂ်ၵႂႃႇယဵပ်ႇၵေႃႈ မၼ်းတေလုတ်ႈတူၵ်းၼႆၵေႃႈ ဢမ်ႇၸဵပ်းၵေႃႈတၢႆ ဢမ်ႇတၢႆၵေႃႈၸဵပ်းဢႃႈ။ မၼ်းမိူၼ်ၼၼ် ဢၢႆႈပိူၼ်ႈမႃးတႅၵ်ႇမိူၼ်ၼႂ်းလေႃးၵႁဝ်းတင်းလၢႆ မၼ်းတႅၵ်ႇမိူၼ်ဝႃႈ ယႃႇႁဵတ်းၼင်ႇတီႈၶူဝ်ၵႆႇလုတ်ႈ။ ၶူဝ်ၵႆႇလုတ်ႈၼၼ်ႉ တၢင်းပုၼ်ႉၵေႃႈဢမ်ႇထိုင် တၢင်းၼႆႉၵေႃႈဢမ်ႇထိုင်ဢႃႈၼေႃႈ။ မၼ်းၵေႃႈၸႂ်ႉၵၢၼ်လႆႈ ၼႆၵေႃႈမိူၼ်ၵၼ်ဝႃႈ မိူဝ်ႈလဵၵ်ႉလဵၵ်ႉၵေႃႈ ဢမ်ႇလႆႈႁဵၼ်းပိၺ်ႇၺႃႇ တၢင်းႁူႉတၢင်းမေႃသင် ဢမ်ႇလႆႈႁႃငိုၼ်းႁႃတွင်းသင်ဝႆႉ ၸိူင်ႉၼႆၵေႃႈဝႃႈလႆႈမူတ်းၼႃႇ။ ပေႃးယႂ်ႇမႃး ၵႃႈသုၵ်ႈမႃးၵေႃႈ သမ်ႉလႆႈႁဵတ်းၵၢၼ်လီၵေႃႈ မူႇၵုသူဝ်ႇ လႆႈမီးသိၼ်မီးထမ်း လူႉႁၢႆတၢႆၵႂႃႇပႅတ်ႈလၢႆလၢႆ။ လိူဝ်ၼၼ်ႉ ၽၢႆႇၼႂ်းလေႃးၵၵေႃႈ လွင်ႈငိုၼ်းလွင်ႈတွင်းၵေႃႈ ဢမ်ႇလႆႈႁႃငိုၼ်းႁႃတွင်း ပၼ်ဝႆႉပၼ်လုၵ်ႈပၼ်လၢၼ်ၼႃႇ၊ ႁႃငိုၼ်းႁႃၶမ်းႁၢင်ႈဝႆႉ တႃႇၸႂ်ႉတႃႇတီႈၵႂႃႇ မိူဝ်ႈႁဝ်းယူႇလီၵိၼ်ဝၢၼ် မိူဝ်ႈဢႃႇယုႁဝ်းၵႄႇမႃး။ ဢၼ်ၼႆႉၵေႃႈ ပိူၼ်ႈဝႃႈ ယႃႇႁႂ်ႈႁဵတ်းပဵၼ်မိူၼ်ၸိူင်ႉၼၼ်ၼႃႇ။ ၵမ်ႈၽွင်ႈၼႆႉ မိူၼ်လဵဝ် ၵိူတ်ႇမႃးမိူဝ်ႈလဵၵ်ႉလဵၵ်ႉ ယွၼ်ႉပေႃႈမႄႈယင်းမီးငိုၼ်းမီးၶမ်းလႄႈ ၵၢၼ်ႁၢင်ႈၵေႃႈႁဵတ်းၵေႃႈၵိၼ်ႁႄႉလႄႈ ႁဝ်းဢဝ်ငိုၼ်းၶမ်းပေႃႈမႄႈၼႆႉ ၵိၼ်ႁၢႆၸႂ်ပဵင်း။ သိင်ႇတီႈႁဝ်းယႂ်ႇမႃးၵႃႈသုင် ပေႃႈမႄႈႁဝ်းလပ်းတႃလိုမ်းမိူင်းၵႂႃႇ လိူဝ်ႁဝ်းၵေႃႉလဵဝ်။ ငိုၼ်းၶမ်းတီႈပေႃႈမႄႈႁဵတ်းႁႃဝႆႉပၼ်ၼၼ်ႉ ယွၼ်ႉပိူဝ်ႈဝႃႈ မၼ်းမီးလွၼ်ႉမီးၵႅၼ်ႇ ဝၼ်းၼိုင်ႈၵေႃႈ ပေႃးၵိၼ်ၸႂ်ၸႂ်ၸၢႆႇမၼ်း ဢမ်ႇႁိုင်ဢမ်ႇၼၢၼ်းၵေႃႈ သင်သဵင်ႈလႆႈၼႆ။ ဢၼ်ၼႆႉၵေႃႈ မၼ်းမိူၼ်ၵၼ်။ ပေႃးႁဝ်းလဵၵ်ႉႁဝ်းလႅင်ၼၼ်ႉ ပေႃးႁဝ်းလႆႈသွၼ်ပိၺ်ႇၺႃႇ တၢင်းႁူႉတၢင်းမေႃႁၢင်ႈဝႆႉ ၽႂ်ငိုၼ်းၽႂ်ၶမ်း ႁဝ်းၵေႃႈလႆႈႁဵတ်းႁႃလႆႈႁႃႁၢင်ႈဝႆႉ။ ပေႃးယႂ်ႇမႃးၵႃႈသုင်မႃး ဢဵၼ်ႁႅင်းႁဝ်းၵေႃႈ ယုပ်ႈၵႄႇ ပဝ်ႇပၢင်မႃး ၵူႈဝၼ်းၵူႈဝၼ်းၼႆ။ ဢၼ်ၼႆႉၵေႃႈ ပိူၼ်ႈဝႃႈ တၢင်းလီၵေႃႈ ႁဝ်းလႆႈၵျၢင်ႉႁႄႉၵမ်ႉ။ ပေႃးယႂ်ႇမႃး မိူဝ်ႈလဵၵ်ႉၵေႃႈ ႁဝ်းမႃးလဵၵ်ႉၼႃႇ လူႁႃငိုၼ်းႁႃတွင်း ပေႃးထဝ်ႈမႃးဝႃႈ ဢူဝ်း ႁူၼႃႈတႃမူဝ်း ၵႂႃႇၵၢၼ်ၵႂႃႇၵျွင်းၵေႃႈ ဢႅဝ်ၸဵပ်းဢႃႈ ၶႃၸဵပ်းဢႃႈ ၶႃႁူဝ်ၶဝ်ႇၸဵပ်းဢႃႈ ၼင်ႈႁိုင်ၵေႃႈဢမ်ႇလႆႈ ၵႂႃႇဢွၵ်ႇၼွၵ်ႈဢွၵ်ႇပၢင်ၵေႃႈ ဢၼ်ၼႃႈလုၵ်ႈ ဢၼ်ၼႃႈလၢၼ် ႁဝ်းၼႆႉ ဢႃႇယုၵႄႇထဝ်ႈယဝ်ႉ ၼႃႇ ၵႂႃႇၼွၼ်းၵျွင်းၵေႃႈ တေဝႃႈဢမ်ႇလီပဵၼ် ၵႂႃႇတူဝ်တူဝ် ၵႂႃႇယူႇ ၵႂႃႇလၢၼ်ႇသႂ်ႇဝတ်ႉသႂ်ႇဝႃးၵေႃႈပဵၼ် မႃးပႅတ်ႈသႂ်ႇတူဝ်သႂ်ႇၵိင်းႁဝ်း ဢူဝ်း သင်ႇၶႃႇ ဢၼ်ၼႆႉၵေႃႈ ႁဵတ်းဝႃႈ ၶိုဝ်းဝႃႈ ႁႂ်ႈလုတ်ႈပႆတၢင်းသွင်ဢယွႆႇ ၼႃႇ။ မိူဝ်ႈဢယွႆႇၼုမ်ႇၵေႃႈ ဢမ်ႇလႆႈႁဵတ်းၵၢၼ်လီၵေႃႈ မူႇၵုသူဝ်ႇ၊ ထဝ်ႈမႃးယဝ်ႉၵေႃႈ သမ်ႉၸၢင်ႈလႆႈႁဵတ်းၵၢၼ်လီၵေႃႈ မူႇၵုသူဝ်ႇ။ ဢၼ်ၼၼ်ႉ ယႃႇပေႁဵတ်းပဵၼ်ၸိူင်ႉၼၼ်ဝႃႈ ယႃႇႁႂ်ႈမိူၼ်ၼၼ်ဝႃႈ ၼႆၼႃႇ ယႃႇႁဵတ်းၶူဝ်ၵႆႇလုတ်ႈ။ ပိူၼ်ႈဝႃႈၼၼ် ပိူၼ်ႈမႃးတႅၵ်ႈၼႄ ႁဝ်းလႆႈၵဵပ်းဢဝ်ၵႂႃႇပဵၼ် ထမ်ႇမတြႃး တီႈဢဝ်ပွတ်းပွတ်း တီႈဢဝ်မႃးသွၼ်တူဝ်သွၼ်ၸႂ် ႁႂ်ႈၵူၼ်းႁဝ်းလႆႈႁူႉလႆႈငိၼ်း။ ယႃႇႁဵတ်းယၢင်ႇၶူဝ်ၵႆႇလုတ်ႈ။ မိူဝ်ႈလဵၵ်ႉၵေႃႈ ဢမ်ႇလႆႈမီးတၢင်းႁူႉတၢင်းႁၼ် ပိၺ်ႇၺႃႇတၢင်းမေႃ၊ မိူဝ်ႈလဵၵ်ႉၵေႃႈ ဢမ်ႇလႆႈမီးငိုၼ်းတွင်း ႁႃငိုၼ်းႁႃၶမ်း ၵုမ်ႇလႄႇၵုမ်ႇၵိၼ်ၵုမ်ႇသဝ်း။ ယႂ်ႇမႃးယဝ်ႉ သမ်ႉမႃးယႂ်ႇထဝ်ႈ ႁူၼႃႈတႃမူဝ်း ၵႂႃႇတၢင်းလႂ်ၵေႃႈ ဢမ်ႇထိုင်ၵၢၼ်ထိုင်ၵျွင်း ပိူၼ်ႈလၢတ်ႈၼင်ႇၵေႃႈ ဢမ်ႇလႆႈႁူႉလႆႈငိၼ်း။ ဢၼ်ၼႆႉၵေႃႈ ပဵၼ်တၢင်းဢၢႆလုၵ်ႈဢၢႆလၢၼ် ႁႂ်ႈလႆႈဢဝ်လုတ်ႈဢဝ်ႁၢမ်းပႅတ်ႈ။ မိူဝ်ႈလဵၵ်ႉလဵၵ်ႉၵေႃႈႁၢမ်း မိူဝ်ႈယႂ်ႇယႂ်ႇမႃးၵေႃႈႁၢမ်း ဢၼ်ၼၼ်ႉၵေႃႈ ယႃႇႁႂ်ႈပဵၼ်ဝႃႈ။ ၶေႃႈထီႉသၢမ်ဝႃႈ ယႃႇႁဵတ်းလုတ်ႈသၢမ်ပိူင်ဝႃႈ ၼႃႇ ယႃႇပေႁဵတ်းလုတ်ႈသၢမ်ပိူင်။ ပဵၼ်သင်လၢႆလၢႆ လုတ်ႈသၢမ်ပိူင်ၼႆႉ တႃႇၼၵေႃႈ ဢမ်ႇလႆႈလူႇလႆႈတၢၼ်း၊ သိၼ်ထမ်းၵေႃႈ ဢမ်ႇလႆႈပႂ်ႉပႃး၊ ၽႃႇဝၼႃႇတြႃးၵေႃႈ ဢမ်ႇလႆႈၽိတ်းတိုၼ်း။ ဢၼ်ၼႆႉၵေႃႈ ယႃႇႁႂ်ႈပဵၼ်ၼႃႇ ၵူၼ်းႁဝ်းၼႃႇ။ ၼႂ်းသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼႆႉ ႁဝ်းမႃးၵိူတ်ႇပဵၼ်ၸဝ်ႈပုတ်ႉထ ၽြႃးပဵၼ်ၸဝ်ႈၼၼ်ႉ ႁဝ်းၼႆႉပဵၼ်ၵူၼ်းတီႈဝႃႈ ထွမ်ႇဢဝ်ၶေႃႈသင်ႇၵႂၢမ်းသွၼ် လွင်ႈၵျၢင်ႉတၢင်းၵၢၼ် တီႈပုတ်ႉထၽြႃးပဵၼ်ၸဝ်ႈ ႁဝ်းလႆႈၵျၢင်ႉလႆႈၵမ်မႃးတင်းလၢႆ ၽႃႇသႃႇတၢင်ႇမဵဝ်း ဢၼ်ၼႆႉႁဝ်းၵေႃႈဢမ်ႇၸၢင်ႈဝႃႈၼေႃႈ။ ၽႃႇသႃႇႁဝ်းၼႆႉ ၽႃႇသႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈၽြႃးပဵၼ်ၸဝ်ႈ ဢွၼ်ၵျၢင်ႉဢွၼ်ၵမ် ဢွၼ်လူႇဢွၼ်တၢၼ်း ဢွၼ်ႁဵတ်းသၢင်ႈ ၵုသူဝ်ႇတၢင်းလီ ၽေပႃးပႃႇရမီႇမႃးလႄႈ ၵွပ်ႈပိူဝ်ႈၼၼ် ၼႂ်းၵႃႈသၢမ်ပိူင်ၼႆႉၵေႃႈ ယႃႇပေႁႂ်ႈလူတ်း ၵေႃႈတီႈဢေႇသုတ်းမၼ်း တႃႇၼၵေႃႈ လူဝ်ႇမေႃၵေႃႇမေႃထၢပ်ႈ မေႃၽေးမေႃႁွမ် မေႃၽုၵ်ႇမေႃၽင်ဝႆႉ ၵမ်ႈၽွင်ႈၵေႃႈ ယင်းမီးလူးၼႃႇ တီႈလူႇတီႈတၢၼ်းၵေႃႈ ငိုၼ်းတႃႇတီႈလူႇ ယင်းပႆႇဝႃႈ ငိုၼ်းတႃႇတီႈၵိၼ် ယင်းၶၢၼ်ၸႂ် ဢၼ်ၼႆႉၵေႃႈ မႃးလူႇမႃးတၢၼ်း ပိူၼ်ႈဝႃႈ တီႈလူႇပူၼ်ႉလိူၼ်ၼႃႇ လႃႈၵေႃႈ ၸၢင်ႈပဵၼ် ပႃႇရမီႇ ၸိူဝ်းၽႃႈၼင်ႈဝႆႉ ပိူၼ်ႈဝႃႈ ၸရိယိၵ်ႈၶႃၶိၼ်တၢင်းၼႆႉၼႃႇ ၵႂၢမ်းတႆးႁဝ်း သိုဝ်ႈသိုဝ်ႈယူဝ်းယူဝ်းဝႃႈၼႃႇ ႁဵတ်းဝႆႉၸၢတ်ႈၼႆႉ တႃႇၸႂ်ႉၸၢတ်ႈၼႃႈ ႁဵတ်းဝႆႉမိူဝ်ႈၼႆႉ တႃႇၸႂ်ႉမိူဝ်ႈၽုၵ်ႈမိူဝ်ႈႁိုဝ်း ၵေႃႈလႆႈၼႃႇ။ ပုင်ႇတႅၵ်ႈမၼ်း မၼ်းမိူၼ်ႁိုဝ် ႁဝ်းႁႃငိုၼ်းႁႃၶမ်း တီႈႁဝ်းလူႇတၢၼ်းဝႆႉၼၼ်ႉ တီႈႁဝ်းႁဵတ်းဝႆႉၸၢတ်ႈၼႆႉ ဝႆႉၸႂ်ႉၸၢတ်ႈၼႃႈ ပုင်ႇတႅၵ်ႈမၼ်းဝႃႈ ဝၼ်းမိူဝ်ႈၼႆႉ ႁဝ်းဢမ်ႇႁဵတ်းဝႆႉ ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်း ႁဝ်းတေဢဝ်သင်ၵိၼ် မိူၼ်ၼၼ်ၼႃႇ။ မိူၼ်ၼင်ႇငိုၼ်းလိူၼ် တီႈတၵႃႇၶဝ်ႁဵတ်းၵၢၼ် လၢႆလိူၼ်လၢႆဝၼ်းၼၼ်ႉၼႃႇ လႆႈမႃးလိူၼ်ၼႆႉၵေႃႈ ဢဝ်ဝႆႉၸႂ်ႉလိူၼ်ၼႃႈ ၵိၼ်ဢဝ်ၸႂ်ႉဢဝ်တူၺ်းၵႂႃႇ ပေႃးဢမ်ႇႁဵတ်းဝႆႉ ပေႃးၼႆ လိူၼ်ၼႃႈလိူၼ်လိုၼ်း ႁဝ်းတေဢဝ်သင်ၵိၼ်။ ၼႆႉၵေႃႈ မိူၼ်ၼၼ်ၼႃႇ တီႈႁဝ်းလႆႈ ႁဝ်းလူႇတၢၼ်းၽေးထႃႈဝႆႉ ၵေႃႇသၢင်ႈပႃႇရမီႇဝႆႉၸၢတ်ႈၵွၼ်ႇ။ ၽႃႇသႃႇတၢင်ႇမဵဝ်းၼႆႉ မၼ်းမီးပိူၼ်ႈႁဝ်းလူး။ ၽႃႇသႃႇတၢင်ႇမဵဝ်းၼႆႉ ပိူၼ်ႈတေဝႃႈ တီႈလူႇတီႈတၢၼ်း တီႈၵိၼ် တီႈၵမ်သိၼ် ၽႃႇဝၼႃႇ ၼွၼ်းၵျွင်း ၽႃႇဝၼႃႇ တူၺ်းၼိူဝ်ရုပ်ႈၼၢမ်ႇၶၼ်ႇထႃႇ တူဝ်ၸဝ်ႈသွင်ပႃးတင်းလၢႆၼၼ်ႉ ၽႃႇသႃႇတၢင်ႇမဵဝ်း ပိူၼ်ႈမီးမိူၼ်ႁဝ်း ပိူၼ်ႈဢဝ်ၵိၼ်ဢဝ်ၸႂ်ႉဢဝ်တိုဝ်းၵႂႃႇ တႃႇၵိၼ်မီးယူႇ တႃႇတီႈဝႃႈလူႇတၢၼ်း ၵမ်သိၼ် ၼွၼ်းၵျွင်း ၽႃႇဝၼႃႇ တူၺ်းၼိူဝ်တူဝ်ၸႂ် ၽႃႇဝၼႃႇတြႃးၼၼ်ႉ ပဵၼ်တီႈၺၢၼ်ႇတီႈမၼ်း တိုၵ်ႉလမ်ႇၵမ်ႇၽီႇ တူဝ်တူဝ်သမ်ႉပၺ်ႇၺႃႇ တေပဵၼ်လႆႈၼႃႇ ပေႃးဢမ်ႇမီးၸိူဝ်ႉၽၼ်းမၼ်းဝႆႉ။ ဢၼ်ၼႆႉၵေႃႈ ယႃႇပေႁႂ်ႈလုတ်ႈ ယႃႇပေႁႂ်ႈႁၢမ်းဝႃႈ တူဝ်လႆႈမီးဝႃႈ တင်းသၢမ်ၵေႃႈလီ မီးတင်းသၢမ်ၵေႃႈ မီးဢၼ်ၵေႃႈလီ မီးဢၼ်ၵေႃႈ မီးသွင်ဢၼ် သၢမ်မဵဝ်းၵေႃႈလီ ၼႆႉႁဝ်းပဵၼ်လႆႈတင်းသၢမ်မဵဝ်းသမ်ႉလီ။ ၵွႆးၼႃႇဝႃႈ ပုတ်ႉထၽႃႇသႃႇ ၸုမ်းၸိူဝ်းဝႃႈ ၸႃႇတၵႃႇတင်းလၢႆၼႆႉ ၵမ်ႈၼမ်ၼမ်ၵေႃႈ တေမီးၵၼ်ယူႇ ၵမ်ႈၽွင်ႈၵေႃႈ တၼ်ႇၼႃႇၵၼ်ယူႇ ၵၼ်ထၢၼ်ႈလႆႈၵိၼ် ၵဵပ်းၽေးၵၢၼ်ပၼ် ၵႂၢမ်းတႆးႁဝ်းဝႃႈ ဢမ်ႇလူဢမ်ႇမီး ဢမ်ႇမီးဢမ်ႇလူၼႆႉ ၵႂၢမ်းတႆးႁဝ်းၵေႃႈဝႃႈၼၼ်ၼေႃႈၼႃႇ။ ယင်းဢမ်ႇလူလႃႈ ၵေႃႈဢမ်ႇမီးလူး၊ ယင်းဢမ်ႇမီးလႃႈ ၵေႃႈဢမ်ႇလူဢမ်ႇတၢၼ်းၼႆႉ ပေႃးၼၼ်ၼႃႇ ၸၢင်ႈသင်မီးၼႃႇ။ ၼႆႉၵေႃႈပဵၼ်ၼၼ်ၼႃႇ ၵၢၼ်လူၵၢၼ်တၢၼ်းၼၼ်ႉၼၼ်ႉဢေႃႈ ဢမ်ႇဝႃႈ ယူႇတီႈႁဝ်းပွင်ပဵၼ်လႆႈ ၶၼၢတ်ႈႁဝ်းၵိၼ် ႁဝ်းၸႂ်ႉ ႁဝ်းတိုဝ်း ႁဝ်းတင်းၵိၼ်လႆႈၼႃႇ။ ၶၼၢတ်ႈႁဝ်းၵေႃႈ လူႇၽေးထႃႈၽႃႈႁွမ်ဝႆႉ တႃႇၸၢတ်ႈၼႃႈၼၼ်ႉ ႁဝ်းဢမ်ႇႁဵတ်းလႆႈ ပေႃးၼႆ ႁဝ်းၵေႃႈတေမႃးတုၵ်ႉၶမိူၼ်ၵဝ်ႇၼႆႉ ၵွႆးၼင်ႇၵဝ်ႇ။ ဢၼ်ၼၼ်ႉ ႁဝ်းလူဝ်ႇလႆႈႁဵတ်း လႆႈသၢင်ႈ လႆႈပွင်ဝႆႉၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉၼႃႇ။ ဢမ်ႇၸႂ်ႈဝႃႈ မုၼ်ၸဝ်ႈဢဝ်မႃးသွၼ် ၼႆႉၵေႃႈ ၽြႃးပဵၼ်ၸဝ်ႈ လႆႈၵျၢင်ႉ လႆႈၵမ် လႆႈႁဵတ်း လႆႈႁႃ လႆႈႁူႉဝႆႉ ဢၼ်လႂ်မၼ်းတေထုၵ်ႇ ဢၼ်လႂ်မၼ်းတေၽိတ်း ၽြႃးပဵၼ်ၸဝ်ႈႁူႉဝႆႉ။ ဢၼ်ၼၼ်ႉ ၽြႃးပဵၼ်ၸဝ်ႈ ၵဵပ်းဢဝ်မႃး သင်ႇၵွၼ်ႇသွၼ်ပၼ် ၸုမ်းၸိူဝ်းႁဝ်း ၸႃႇတၵႃႇတင်းလၢႆ လႆႈထွမ်ႇလႆႈငိၼ်း လႆႈႁူႉၵၼ် ၵဵပ်းဢဝ်ၵႂႃႇပဵၼ် ပႁုသုတၵမ်ႇ ႁူႉၵမ်ႇႁၼ် ဢၼ်ၼၼ်ႉ ပေႃးႁဝ်းလူႁဝ်းတၢၼ်းမၼ်း မၼ်းမိူၼ်ၼိုင်ႈ တူၼ်ႈပတိၸ်ႉၸႃႇငိုၼ်း တူၼ်ႈပတိၸ်ႉၸႃႇၶမ်း ၼၼ်ႉ ၽုတ်းမႃးၼႂ်းၵုၼ်ၸမ်ႇပုတိပႃႇ ဢဝ်ၵိၼ်ဢဝ်တၢၼ်းၵႂႃႇၵေႃႈ ဢမ်ႇၸဵင်ႇၼႆလႄႈ ဢၼ်ၼၼ်ႉၵေႃႈ မိူၼ်ၵၼ်ၼႃႇ ၵၢၼ်လူၵၢၼ်တၢၼ်း တင်းလၢႆၼၼ်ႉ မၼ်းႁဵတ်းႁႂ်ႈပဵၼ်ၸရိယၶႃႇႁဝ်း ၵိူတ်ႇၵႂႃႇတၢင်းၼႃႈ ၵေႃႈႁဝ်းတေလႆႈၵႂႃႇ သိုဝ်ႈသၢၵ်ႈၶတ်းၸႂ်ဝႃႈ ၵူၼ်းႁဝ်းမၼ်းမိူၼ်ၵၼ်ၼေႃႈ ပေႃးမေႃမီးပိင်ႇၺႃႇႁႂ်ႈတူၺ်း မီးတႃႁႂ်ႈတူၺ်းၼႆ မၼ်းၵေႃႈႁၼ်ၸႅင်ႈလႅင်းယူႇ။ ၵမ်ႈၽွင်ႈၵေႃႈ ငိုၼ်းၶမ်းၵိူတ်ႇမႃးဢွၼ်တၢင်းၵေႃႈမီး၊ ၵမ်ႈၽွင်ႈၵေႃႈ ၵိူတ်ႇမႃးယဝ်ႉ ၸွင်ႇတေႁၼ်ၼႃႈငိုၼ်းၼႃႈၶမ်းၵေႃႈမီး၊ ၵမ်ႈၽွင်ႈၵိူတ်ႇမႃးယဝ်ႉ တေဢမ်ႇႁူႉၸၵ်းငိုၼ်းၸၵ်းတွင်း ငိုၼ်းမိုၼ်ႇငိုၼ်းသႅၼ်ၵေႃႈမီး။ တႄႉမၼ်းၵေႃႈမိူၼ်ၵၼ်ၼေႃႈ ပႃႇရမီႇၵၢၼ်ပႃႇရမီႇမၼ်း တႃႇၼပႃႇရမီႇမၼ်း တၢင်းလီပႃႇတၢင်းလီမၼ်း လႆႈၵေႃႇႁဵတ်းလႆႈသၢင်ႈတင်းလၢႆ မၼ်းၵေႃႈမိူၼ်ၵၼ်ၼႆၵေႃႈ ၼၼ်ႉ ပေႃးဢဝ်ၸွမ်းၼင်ႇ လွင်ႈႁူႉတၢင်းႁၼ် လွင်ႈၵျၢင်ႉတၢင်းၵမ် ပုတ်ႉထၽြႃးပဵၼ်ၸဝ်ႈဝႃႈ တေႁဵတ်းဢမ်ႇလီလွတ်ႈဝႃႈ တႃႇၼၵေႃႈလီ မီးယူႇၼမ်ဢေႇဝႃႈ ပေႃးမီးဝႆႉ ပေႃးၼႆၸိုင် ၼႆႉၵေႃႈလႆႈဝႃႈပဵၼ် ဢလၢင်းႁဝ်းယဝ်ႉ။ သိၼ်ထမ်းၼၼ်ႉၵေႃႈ ဢၼ်ပႂ်ႉပႃးၼႂ်းတူဝ်ၸႂ်ႁဝ်းၵေႃႈ လူဝ်ႇလႆႈမီးဝႆႉ ၼႂ်းလေႃးၵမူႇလႄႈ ၼႂ်းတၵႃႇၶုၼ်ၼၢင်းယိင်းၸၢႆးတင်းလၢႆ ႁဝ်းၵေႃႈတူၺ်းဝႆႉၼေႃႈ။ ပေႃးဝႃႈႁၢင်ႈသိၼ်ႁၢင်ႈထမ်းဢႃႉ ဢမ်ႇဝႃႈပီႈဝႃႈၼွင်ႉၵၼ် ပေႃးၵၼ်ၶႃႈႁႅမ်ၵၼ် ၽူဝ်မေးၵၼ်ၵေႃႈလီ လႆႈထၢင်ႇၽိတ်းထၢင်ႇပိူင်ႈၵၼ် လႆႈၽၢတ်ႇလႆႈယၢၼ်ၵၼ် လႆႈပႅတ်ႈလႆႈၽၢတ်ႇၵၼ် ဢူဝ်ႈ မၼ်းၼပ်ႉဢၢၼ်ႇပေႃးဢမ်ႇလႆႈၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ႁဝ်းၶၢတ်ႇသိၼ်ၶၢတ်ႇထမ်း ႁဝ်းႁၢင်ႇသိၼ်ႁၢင်ႇထမ်း သီႇလသိၼ်ထမ်းၼၼ်ႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်း။ သိၼ်ထမ်းၼၼ်ႉ ပဵၼ်သင်ၼႆ ဢမ်ႇတွင်ႈလၢတ်ႈ တၵႃႇၶဝ်ႁူႉယူႇၼႃႇ။ ဢမ်ႇတွင်ႈလၢတ်ႈၵေႃႈ တၵႃႇၶဝ်ႁူႉယူႇ။ တႄႇဝႃႈ သိၼ်ထမ်းၼၼ်ႉ မၼ်းမီးၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆၸိုင် ၼႂ်းမိူင်းၵူၼ်းၼႆႉ တေဢမ်ႇလူဝ်ႇလႆႈမီးထွင်ႇမီးၶွၵ်ႈမီးႁူးသင်လႃႈ။ လူဝ်ႇလႆႈဝႃႈ ၵဝ်မတ်ႉမႂ်း မႂ်းမတ်ႉၵဝ် ၵဝ်ႁဵတ်းမႂ်း မႂ်းႁဵတ်းၵဝ်ၼႆႉ မၼ်းတေဢမ်ႇမီးလႃႈ။ ပေႃးမီးသိၼ်ထမ်း ၵႂႃႇၸီႇလသိၼ်ထမ်းၼၼ်ႉ မၼ်းၸႅတ်ႈၸၢင်ႇမူတ်းသႂ်ၵႃႈႁိုဝ်ၼႆ ဢၼ်မၼ်းၼၼ်ႉၵေႃႈ မၼ်းတေႁူႉၸၵ်းယူႇ တေႁူႉပွင်ႇၸႅင်ႈလႅင်းၸႂ်ပႃးမၼ်းယူႇ။ ၵူၼ်းႁဝ်းပေႃးမီးသိၼ်ထမ်း တႃႇတေဝႃႈၶႂ်ႈၶႃႈ ၶႂ်ႈပေႃး ၶႂ်ႈႁႅမ်ၵၼ်ၵေႃႈမီးၼႃႇ ဝႃႈသိၼ်ထမ်းၼၼ်ႉၼႃႇ။ တႃႇတေၶႂ်ႈလၵ်ႉၶူဝ်းၶွင်ၵၼ် ဢဝ်ၶူဝ်းၶွင်ပိူၼ်ႈမႃးပဵၼ်ၶူဝ်းၶွင်ႁဝ်း ၸႂ်မဵဝ်းၼၼ်ႉၵေႃႈမီး။ လုၵ်ႈလၢင်းၼၢင်းမေးပိူၼ်ႈ ႁၢင်ႈလီၵႃႈႁိုဝ်ၵေႃႈယဝ်ႉ ၵေႃႈဢမ်ႇသုင်မၵ်း မၵ်းမေႃး ဢမ်ႇႁႂ်ႈလႆႈၽိတ်း ပူၼ်ႉပႅၼ်ၵႂႃႇၼႆ ၸိူင်ႉၼႆ။ ပေႃးမၼ်းမီးၸိူင်ႉၼႆ ပေႃးၼႆၸိုင် တႃႇတေလႆႈၽိတ်းလႆႈမေႃး တႃႇတေထၢင်ႇၽိတ်းထၢင်ႇပိူင် မၼ်းၵေႃႈမီးၼႃႇ။ တႄႉပႅတ်ႉလႅၼ်ၵၼ် မၼ်းၵေႃႈမၼ်းမီး ၶႂ်ႈပႅတ်ႉဢဝ်ၶူဝ်းၶွင်မႃးပဵၼ်ၶူဝ်းၶွင်ႁဝ်း ၶႂ်ႈပႅတ်ႉၶႂ်ႈလႅၼ်ပၼ်ႁႂ်ႈပိူၼ်ႈလူႉယႂ်ႇသုမ်းလူင် ၼႃႇ ၶႃႈဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉၵေႃႈ ဢမ်ႇဢဝ်မႃးယူႇၼႂ်းတူဝ်ၼႂ်းၸႂ်ႁဝ်း ပေႃးၼႆ မၼ်းၸၢင်ႈဢဝ်သင်မႃးၽိတ်းၵၼ် ၸၢင်ႈဢဝ်သင်မႃးပေႃႉမႃးႁႅမ်ၵၼ် ၸၢင်ႈဢဝ်သင်မႃးထၢင်ႇၽိတ်းထၢင်ႇပိူင်ႈၵၼ်။ ဢၼ်ၼၼ်ႉ မဝ်ၵိၼ်လဝ်ႈမဝ်ယႃႈတင်းလၢႆ ၸိူဝ်းၼၼ်ႉ ပေႃးႁဝ်းၵိၼ်မႃးယဝ်ႉ မၼ်းတေပဵၼ်သင် မၼ်းယၢင်ႇတီႈဝႃႈ မၼ်းမိူၼ်သိူဝ်ၶဝ်ႈတွင်ႉ ဢိၵ်ႇၵမ်ႇတႆးႁဝ်းဝႃႈၼၼ်ႉၼႃႇ။ ပေႃးၶဝ်ႈမႃး ဢမ်ႇတၼ်းၽိတ်းလုၵ်ႈၽိတ်းမေးၵေႃႈ ၽိတ်းလုၵ်ႈၽိတ်းမေး ဢမ်ႇတၼ်းထၢင်ႇထိူမ် လုၵ်ႈလၢင်းၼၢင်းမေးၵေႃႈ ၸၢင်ႈပဵၼ်ၵႂႃႇ တွင်ႈၵိၼ်လဝ်ႈယႃႈပႃပိင်ႇတင်းလၢႆၼၼ်ႉ ပေႃးဝႃႈႁဝ်းၵိၼ်ၸိူင်ႉၼႆ ယွၼ်ႉပိူဝ်ႈဝႃႈႁဝ်းၶၢတ်ႇသိၼ်ၶၢတ်ႇထမ်း ႁဝ်းႁၵ်ႉသိၼ်ႁၵ်ႉထမ်းၼႃႇ။ ၽြႃးပဵၼ်ၸဝ်ႈႁဝ်းဝႃႈ ဢိူဝ်ႈ မီး လူး ၽြႃးပဵၼ်ၸဝ်ႈႁဝ်းဝႃႈၼႃႇ သိၼ်ထမ်းၵေႃႈ လူဝ်ႇလႆႈပႂ်ႉပႃး၊ ၽႃႇဝၼႃႇတြႃးၵေႃႈ လူဝ်ႇလႆႈၽႄႈတိုၼ်း ဢိူဝ်ႈ ၼႆ။ ပေႃးႁဝ်းမီးသၢမ်ပိူင်ၼႆႉ ပေႃးၼႆၸိုင် ၵဝ်ဢမ်ႇၶႂ်ႈလီၼႆၵေႃႈ ဢမ်ႇတွပ်ႇသူးတွင်းဢႃႈ၊ ၵဝ်ၶႂ်ႈမျၢတ်ႈၼႆၵေႃႈ ဢမ်ႇတွပ်ႇသူးတွင်း၊ မၼ်းတေလီတေမျၢတ်ႈထႅင်ႈမၼ်းၵူၺ်း။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈႁူႉ လူဝ်ႇလႆႈပွင်ႇ တီႈၵူၼ်းထဝ်ႈၵူၼ်းၵႄႇႁဝ်း တီႈၵႆႉမွၵ်ႇၵၢဝ်ႇ ၼႆႉႁဝ်း ၼႆႉ ၸုမ်းၸိူဝ်းႁဝ်းပဵၼ်လုၵ်ႈလၢၼ် တင်းသဵင်ႈတင်းလူင်ၼၼ်ႉ မွၵ်ႇဝႃႈ ဢိူဝ်ႈ လုၵ်ႈလၢၼ်ၵေႃႈ မိူဝ်းၵၢၼ်မိူဝ်းၵျွင်း ဢဝ်သိၼ်ဢဝ်ထမ်း ဢၼ်ၼၼ်ႉ တီႈဝႃႈ တီႈၵၢၼ်မိူဝ်းၵျွင်းၼၼ်ႉ မၼ်းပဵၼ်တီႈလူႇတၢၼ်း မွၵ်ႇယႃႈၶဝ်တႅၵ်ႇ တီႈလူႇတၢၼ်း ယၢတ်ႇၼမ်ႉ ပုၵ်ႉၵူဝ်ႇသူႇတေႃႇၵွင်း ၵူၼ်းလီၶဝ်ၸဝ်ႈ လႆႈမႃးလူႇမႃးတၢၼ်း ႁဵတ်းသၢင်ႈၵုသူဝ်ႇတၢင်းလီဝႆႉ။ တႄႇဝႃႈ ႁဝ်းယူႇတီႈႁိူၼ်းၵေႃႈ ဢမ်ႇႁဵတ်းလႆႈႁႃႉ၊ တႄႇႁဵတ်းလႆႈယူႇ၊ ႁဝ်းႁဵတ်းလႆႈယူႇ။ ၸေႇတၼႃႇၼႆႉၵေႃႈ ယင်းၵူဝ် တီႈႁိူၼ်းတီႈယေးၼၼ်ႉ မၼ်းပဵၼ်တီႈ လိူတ်ႇတီႈမႆႈၼႃႇ၊ လုၵ်ႈဢမ်ႇထုၵ်ႇမေး မေးဢမ်ႇထုၵ်ႇလုၵ်ႈၵေႃႈမီး၊ ၽူဝ်ဢမ်ႇထုၵ်ႇမေး မေးဢမ်ႇထုၵ်ႇၽူဝ်ၵေႃႈမီး၊ ပေႃႈမႄႈဢမ်ႇထုၵ်ႇလုၵ်ႈလၢင်းၵေႃႈမီး။ မၢင်ပွၵ်ႈၵေႃႈ မၼ်းႁၼ်ၼွၵ်ႈႁၼ်ၼႂ်းၵၼ်သဵင်ႈ တီႈဝႃႈၼၼ်ႉၼႃႇ၊ တီႈႁိူၼ်းတီႈယေးၼၼ်ႉၼႃႇ၊ ႁဝ်းတေၵျၢင်ႉတေၵမ် တေႁဵတ်းၵၢၼ်လီၵွင်းမူးၵုသူဝ်ႇ မၼ်းၵေႃႈႁဵတ်းယၢပ်ႇဝႆႉ တီႈႁိူၼ်းတီႈယေးၼၼ်ႉ ၼႂ်းၽႃႇဝၼႃႇတြႃးလႃႈ တီႈၼင်ႈၵမ်ႇမထၢၼ်းဝႃႈ တီႈဝႆႈၽြႃးဝႃႈ ၶၢမ်ႇသိၼ်ၼႃႇ ႁဵတ်းလီၼႆႉ မၢင်ပွၵ်ႈမဵဝ်းမဵဝ်း ၸွင်ႇႁဝ်းယူႇၸွမ်းၵၼ်ၼႆႉ မၼ်းတေႁဵတ်းသင်တႄႉတႄႉၵေႃႈ မၼ်းပေႃးထၢင်ႇႁၢင်ႈ တီႈႁိူၼ်းတီႈယေးႁဝ်းၼၼ်ႉၼႃႇ မၼ်းပေႃးသိၵ်ႉသိၵ်ႉၵိင်ႇၵိင်ႇ ဢူၼ်ႈဢူၼ်ႈဢူၼ်ႈမေႃးမေႃး ၼႆႉ ပေႃးဝႃႈမၼ်းပဵၼ်တီႈဝႃႈ တီႈယုတ်ႈ မၼ်းပဵၼ်တီႈယုတ်ႈ တီႈၵၢၼ်တီႈၵျွင်းၼၼ်ႉ မၼ်းပဵၼ်တီႈထွတ်ႈတီႈမျၢတ်ႈ မၼ်းပဵၼ်တီႈဢၢၼ်းဢူၵ်းဢၢၼ်းၼႃႇ ႁဝ်းတေႁဵတ်းမုၵ်ႉႁဵတ်းလိူင်ႈ လၢႆလၢႆမဵဝ်းၸိူဝ်းၼၼ်ႉၵေႃႈ ယွၼ်ႉပိူဝ်ႈဝႃႈပဵၼ်တီႈဢၢႆ ၽီသၢင်တင်းလၢႆလႄႈ ဢၢႆၶူဝ်းၶွင်ၶဝ်ၸဝ်ႈတင်းလၢႆၼၼ်ႉ တႄႉဝႃႈ ၵူၼ်းထဝ်ႈၶဝ်ဝႆႉဝႃႈ ၵေႃႈႁိုဝ် မိူဝ်းၵၢၼ်မိူဝ်းၵျွင်း ဢဝ်သိၼ်ဢဝ်ထမ်း ၵူၼ်းထဝ်ႈၶဝ်ပဵၼ်ၸဝ်ႈမိူဝ်းၼႃႇ ယွၼ်ႉပိူဝ်ႈဝႃႈ ၸဝ်ႈမိူဝ်းသင် မိူဝ်းဝႃႈပဵၼ်တီႈၵၢၼ်တီႈၵျွင်းၼၼ်ႉ ပဵၼ်တီႈလီဢဝ် ပဵၼ်တီႈလီတူၺ်း ပဵၼ်တီႈလီယိူင်ႈ တီႈဢၼ်ၸိုၼ်ႈၸၢင်ႇမူတ်းသႂ် လီဢဝ်ႁၢင်ႈ လီဢဝ်တႃႇၼ လီဢဝ်သင် လီဢဝ်သီႇလတြႃး လီဢဝ်သင် လီဢဝ်ၽႃႇဝၼႃႇတြႃး။ ၽႃႇဝၼႃႇတြႃးၼၼ်ႉၵေႃႈ ပဵၼ်တီႈၵမ်လိုၼ်းသုတ်းလႃႈ။ ဢၼ်ၼႆႉ တူဝ်တႃႇတေၵျၢင်ႉၵမ်ၼႂ်းၽႃႇဝၼႃႇတြႃးၼၼ်ႉၵေႃႈ ႁႃယၢပ်ႇပဵၼ်ယၢပ်ႇ။ ၽႃႇဝၼႃႇတြႃးၼၼ်ႉ မၼ်းပဵၼ်တြႃးတီႈ ပေႃးႁွင်ႉဝႃႈ တြႃးတူဝ်ထူပ်း ၽႂ်ဢမ်ႇၵျၢင်ႉမၼ်းဢမ်ႇႁူႉ ၽႂ်ဢမ်ႇၵမ်မၼ်းဢမ်ႇႁူႉ လၢတ်ႈၼႄၵၼ်လၢႆလၢႆၼႆႉ မၼ်းၵေႃႈ မၼ်းပွင်ႇပိုၼ်ႉမၼ်းတႄႉတႄႉၼႆႉ တူဝ်ႁဝ်းလႆႈၵႂႃႇထူပ်း ၵႂႃႇၵျၢင်ႉၵႂႃႇၵမ်ၵွၼ်ႇ မၼ်းတေလႆႈဝႃႈ ဢေႃႈ ၽွၼ်းလီမၼ်းယႂ်ႇၵႂၢင်ႈၶၢင်ၵႃႈႁိုဝ် မၼ်းမီးဢၵျူဝ်းယႂ်ႇၼမ်ၵႃႈႁိုဝ် ဢၼ်ဝႃႈၼၼ်ႉ မၼ်းတွင်ႈတီႈႁူႉဢဝ်ၵွႆးမၼ်း ပိူၼ်ႈဝႃႈပဵၼ်တြႃးတူဝ်ထူပ်း။ ၽႃႇဝၼႃႇတြႃး ပိူၼ်ႈဝႃႈ ၽႃႇဝၼႃႇတြႃး ဝႃႈလၢႆလၢႆ ပေႃးဢမ်ႇလႆႈၵျၢင်ႉလႆႈၵမ်တႄႉ မၼ်းၵေႃႈတေဢမ်ႇပွင်ႇပိုၼ်ႉမၼ်းတႄႉတႄႉၼႃႇ။ တႄႇဝႃႈ လွင်ႈၽႃႇဝၼႃႇတြႃးၼၼ်ႉ ပေႃးႁဝ်းလႆႈၵျၢင်ႉၵမ်ၼၼ်ႉ မၼ်းပဵၼ်တီႈဝႃႈ တြႃးသွၼ်တူဝ်သွၼ်ၸႂ် တြႃးတီႈမၼ်းမီးၼႂ်းတူဝ်တြႃးၼၼ်ႉ ႁဝ်းတေႁၼ်တူဝ်ၸႅတ်ႈတူဝ်မၢၼ်ႇမၼ်း ၼၼ်ႉၵေႃႈပဵၼ်ဢၼ် ၽႃႇဝၼႃႇတြႃးၼၼ်ႉ တေပေႃးပဵၼ်လႆႈ တူဝ်ၽႃႇဝၼႃႇ တူဝ်တူၺ်းၼေႃႈ ၼႂ်းရုပ်ႈၼၢမ်းၶၼ်ႇထႃႇ တူဝ်ၸဝ်ႈသွင်ပႃး ၼႂ်းလူမ်းၶဝ်ႈလူမ်းဢွၵ်ႇ တီႈမၼ်းမီးယူႇၼႂ်း ဢွၵ်ႇၶဝ်ႈမႃးယူႇၼႂ်းတူဝ်ၼၼ်ႉ ပေႃးပွင်ႇၽႃႇဝၼႃႇတြႃးၼၼ်ႉၼႆႉ မိူဝ်ႈမၼ်းမီးၶဝ်ႈမႃးၵေႃႈမီးဢွၵ်ႇၶိုၼ်း မိူဝ်ႈမီးဢွၵ်ႇၶိုၼ်းၵေႃႈမီးၶဝ်ႈမႃး မၼ်းမီးၶဝ်ႈၶဝ်ႈဢွၵ်ႇ ၶဝ်ႈၶဝ်ႈဢွၵ်ႇ လႄႈၵေႃႈမၼ်းမႃးတႅၵ်ႇဝႃႈ မီးၵိူတ်ႇ ႁႄတၢႆႁႄ ၼႆၵူၺ်းၼႃႇ။ ၵိူတ်ႇမႃးၵေႃႈလူဝ်ႇတၢႆ တၢႆၵေႃႈလူဝ်ႇၵိူတ်ႇ ၵိူတ်ႇၵေႃႈလူဝ်ႇတၢႆ တၢႆၵေႃႈလူဝ်ႇၵိူတ်ႇ ပဵၼ်ႁွင်ႈၶိုၼ်းသမ်ႇသရႃႇၼၼ်ႉ မၼ်းယိုတ်ႈယၢဝ်းၶၢဝ်းၵႆၼႃႇ။ ၽြႃးပဵၼ်ၸဝ်ႈႁဝ်းၵူဝ်ဝႃႈ သူတေႃႇၵွင်းၵူဝ် ၽူႈလဵၵ်ႉၽူႈမျၢတ်ႈၶဝ်ပိူၼ်ႈၵူဝ် ၼႆ ၸိူဝ်းႁဝ်းၶႃႈ ၸႃႇတၵႃႇ ဢုၼႃႇတႃႇမူဝ်း တင်းလၢႆၼၼ်ႉ ႁဝ်းၵေႃႈဢမ်ႇလႆႈႁၼ် ပိုၼ်ႉႁၼ်ထၢၼ်မၼ်း ႁဝ်းၵေႃႈဢမ်ႇလႆႈႁၼ် ငဝ်းႁၢၵ်ႈမၼ်းတႄႉတႄႉ ၵေႃႈယင်းဢမ်ႇၵူဝ် ယင်း ၶၼၢတ်ႇလူႇလူႇတၢၼ်းတၢၼ်း ယင်းသူးတွင်းဝႃႈ ႁဝ်းလႆႈၵိူတ်ႇပဵၼ်ၽဝၸၢတ်ႈၵူၼ်းလီ ၵိူတ်ႇပဵၼ်ၽဝၸၢတ်ႈၵူၼ်းလီ ပေႃးႁဝ်းၵိူတ်ႇပဵၼ်ၽဝၸၢတ်ႈၽီၸၢတ်ႈၵူၼ်းမႃးၵေႃႈ တေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆလႆႈ ႁႂ်ႈၸွမ်းၵၼ်။ မၢင်ပွၵ်ႈၵေႃႈ လုၵ်ႈတၢႆပဵၼ်မႄႈ မႄႈတၢႆပဵၼ်လုၵ်ႈၵေႃႈမီး၊ မၢင်ပွၵ်ႈၵေႃႈ မႄႈတၢႆပဵၼ်ၽူဝ်၊ မၢင်ပွၵ်ႈၵေႃႈ ၽူဝ်တၢႆပဵၼ်မႄႈ ၸိူင်ႉၼႆၵေႃႈမီး။ မၢင်ပွၵ်ႈၵေႃႈ ပီႈၼွင်ႉတၢႆပႅတ်ႈ သူႇမဵဝ်းၸိူဝ်ႉၶိူဝ်း ပီႈၼွင်ႉၼႂ်းၽၢတ်ႇယၢၼ်ၵၼ်ၼႃႇၵေႃႈမီး၊ တပႄးတၢႆပဵၼ်သြႃႇ သြႃႇတၢႆပဵၼ်တပႄးၵေႃႈမီး။ ဢၼ်ၼၼ်ႉ ပဵၼ်ပိူဝ်ႈဝႃႈ ၼႂ်းဢၼိၸ်ႉၸတြႃးမၼ်းမီး ၽႃႇဝၼႃႇတြႃးၼၼ်ႉ လူဝ်ႇလႆႈႁူႉဝႃႈ ပေႃးႁူႉယဝ်ႉ မိူဝ်ႈမၼ်းပဵၼ်မႃးၼၼ်ႉ ႁဝ်းၵေႃႈတေလႆႈမီးသတိ တြႃးယူႇၼႂ်းတူဝ်ႁဝ်းလႄႈဝႃႈ ပဵၼ်သင်မႃးၵေႃႈ မၼ်းပဵၼ်ထုင်းၸၢမ်ႇမၼ်း မၼ်းတေလႆႈၵိူတ်ႇလႆႈပဵၼ်လႆႈတၢႆ။ ပေႃးႁူႉမၼ်း ပေႃးၼႆၸိုင် ႁဝ်းတၢၼ်ႇတေမႆႈၼမ်ၵေႃႈ မၼ်းတေမႆႈဢေႇ၊ ႁဝ်းတၢၼ်ႇတေမႆႈဢေႇၵေႃႈ မၼ်းတေမဝ်ပၢင်ၵႂႃႇၼႆ။ ပေႃးဢမ်ႇႁူႉမၼ်း ပေႃးၼႆၸိုင် ၽႃႇဝၼႃႇတြႃးၼႃႇ ပေႃးဢမ်ႇလႆႈမီးတြႃးၼႂ်းတူဝ်ႁဝ်းၼၼ်ႉ ႁဝ်းၵေႃႈထွမ်ႇဢဝ်တၢင်းၼွၵ်ႈ ယိၼ်းဢဝ်တၢင်းၼွၵ်ႈလၢႆလၢႆ ပေႃးဢမ်ႇလႆႈၵျၢင်ႉလႆႈၵမ်တူၺ်းတႄႉ ပေႃးၼႆၸိုင် တြႃးၼၼ်ႉ မၼ်းထိုင်တီႈထိုင်တၢင်းမၼ်း ဝႃႈမၼ်းမိူၼ်ႁင် မၼ်းမိူၼ်ပိူၼ်ႈၵိၼ်ၶဝ်ႈ ႁဝ်းႁၼ်ပိူၼ်ႈၵိၼ်လၢႆလၢႆၵေႃႈ ႁဝ်းၵေႃႈဢမ်ႇဢိမ်ႇတင်းပိူၼ်ႈၼႃႇ။ ၼႆႉၵေႃႈမိူၼ်ၵၼ် ၵၢၼ်ၵျၢင်ႉၵၢၼ်ၽြႃးတင်းလၢႆၼၼ်ႉ ပေႃးတူဝ်ႁဝ်းလႆႈၵႂႃႇၵျၢင်ႉၵႂႃႇၵမ်တူၺ်းၵွၼ်ႇ မၼ်းၸင်ႇပဵၼ် တီႈႁဝ်းတေလႆႈပိုင်ႈဢိင် တီႈတူဝ်တီႈၸႂ်ႁဝ်းတႄႉတႄႉၼႃႇ။ မိူဝ်ႈဢွၼ်တၢင်းၵေႃႈမိူၼ်ၼၼ်ၼႃႇ မိူဝ်ႈၸဝ်ႈၸဝ်ႈ လႆႈႁၼ်ၼႂ်းတြႃးလၢႆလၢႆ လႆႈငိၼ်းသြႃႇသမႃး ၶူးဝႃးဢၸၢၼ်ပိူၼ်ႈသွၼ်လၢႆလၢႆ ႁဝ်းၵေႃႈလႆႈငိၼ်းယူႇ တႄႇဝႃႈတူဝ်ႁဝ်းလႆႈၵျၢင်ႉလႆႈၵမ်တႄႉ မၼ်းၵေႃႈဢမ်ႇပႆႇႁူႉ မိူၼ်တီႈႁဝ်းလႆႈၵႂႃႇၵျၢင်ႉၵမ်တႄႉ။ ပေႃးႁဝ်းလႆႈၵႂႃႇၵျၢင်ႉၵမ်တႄႉယဝ်ႉ ပေႃးၼႆၸိုင် မၼ်းတေႁူႉဝႃႈ ဢူဝ်ႈ ၵႃႈၶၼ်ၽႃႇဝၼႃႇတြႃးၼၼ်ႉ မၼ်းၸႃႉလိူဝ်သႅင်ၶိုင်မိူင်း ယင်းဢမ်ႇမီးဢၼ်ၸႅၵ်ႇဢၼ်တိူင်းမၼ်းလူးၵွၼ်ႇဝႃႈ ၽႃႇဝၼႃႇတြႃးၼၼ်ႉၼႃႇ။ တၢင်းမႆႈတၢင်းလိူတ်ႈတၢင်းတုၵ်ႉၶၶၢၼ်ၸႂ် ဢၼ်လႂ်ၼိုင်ႈမၼ်းပဵၼ်မႃးၼၼ်ႉ ႁဝ်းတေမီးၽႃႇဝၼႃႇတြႃးၼၼ်ႉ ႁူႉထႃႈဢွၼ်တၢင်းမၼ်း ႁူႉထႃႈဢွၼ်တၢင်းမၼ်း မၼ်းတႃႇတေႁႆႈဝၼ်း 10 ပွၵ်ႈၵေႃႈ မၼ်းတေႁႆႈဝၼ်းသွင်ပွၵ်ႈၵေႃႈ ယင်းၶႅၼ်းလူင်းမႃးယူႇ။ ၼႆႉ ပေႃးဢမ်ႇမီးၽႃႇဝၼႃႇတြႃးၼႆႉ ဢီႈဝႃႈတေပဵၼ် မႄႈႁၵ်ႉႁဝ်း တေတၢႆၸၢၵ်ႇၽၢတ်ႇႁဝ်းၵႂႃႇ ပေႃးၼႆ ႁႆႈဝၼ်းဝၼ်းၶိုၼ်းၶိုၼ်းၵေႃႈမီးလူး။ ပေႃးမႃးတူၺ်းၼင်ႇပၢၼ်ၽြႃးပဵၼ်ၸဝ်ႈၵေႃႈမီးလူး။ ပၢၼ်ၽြႃးပဵၼ်ၸဝ်ႈၵေႃႈ လႆႈလုၵ်ႈလၢင်းၶဝ်တၢႆၵႂႃႇ ၼၢင်းၵိသၵေႃးတမီၵေႃႈ ၸိူင်ႉၼႆၼႃႇ လႆႈလုၵ်ႈလၢင်းၵၢင်ၸဝ်ႈၶဝ်တၢႆၵႂႃႇ မၢင်ၵေႃႉၵေႃႈ ၽူဝ်ၶဝ်တၢႆၵႂႃႇၼႆ ႁႆႈဝၼ်းဝၼ်းၶိုၼ်းၶိုၼ်း ပၼ်ပိူၼ်ႈဢဝ်ၵႂႃႇၽင်ၵႂႃႇပႅတ်ႈၵေႃႈမီးလူး။ ဢုမ်ႈဢုမ်ႈႁွပ်ႈႁွပ်ႈ ၶိုၼ်ႈၶိုၼ်ႈလွင်ႈလွင်ႈ ၵႂႃႇႁႃၵူၼ်းတီႈမီးယႃလီ ႁႂ်ႈမႃးယူတ်းယႃပၼ်လုၵ်ႈၶဝ် ႁႂ်ႈပေႃးလႆႈၶိုၼ်းမီးဢသၢၵ်ႈသၢႆၸႂ်မႃးၶိုၼ်းၼၼ်ႉ ဢၼ်ၼႆႉလႄႈ ႁဵတ်းမွၵ်ႈၵႃႈၼၼ်ႉဝႆႉၼႃႇ ႁဵတ်းတႃႇၵေႃႈ သင်ဝႃႈဢမ်ႇၵႂႃႇၺႃး ပုၵ်ႉၵူဝ်ႇတီႈမီးပိၺ်ႇၺႃႇ ဢၼ်မီး သီလ သိၼ်ထမ်း ၽႃႇဝၼႃႇတြႃး တီႈၼၼ်ႈၼႆႉ မႃးႁဵတ်းပဵၼ်ယႃလီ မႃးယူတ်းယႃပၼ်ၵေႃႈ မၼ်းဢမ်ႇႁၢႆလႆႈ။ ၼႂ်းၵူၼ်းႁဝ်းၵေႃႈမိူၼ်ၵၼ်ၼႃႇ ပေႃးဝႃႈႁဝ်းမီးၽႃႇဝၼႃႇတြႃးယူႇၼႂ်းတူဝ်ၼႂ်းၸႂ်ၼၼ်ႉ သီလ သိၼ်ထမ်းႁဝ်း ႁၢင်ႈတူဝ်ႁၢင်ႈၸႂ်ႁဝ်း ပေႃးၼႆၸိုင် တၢင်းလိူတ်ႈတၢင်းမႆႈတၢင်းတုၵ်ႉၶၶၢၼ်ၸႂ်ၼၼ်ႉ ႁဝ်းဢမ်ႇၸၢင်ႈယွၼ်းသူးလႃႈ မၼ်းတိုၼ်းမႃးႁႃၵွႆးမၼ်း။ ဢဝ်မႃးတူၺ်းၼင်ႇၵၢပ်ႈပၢၼ်ဝၢၼ်ႈမိူင်းႁဝ်း ၸႃႇတၵႃႇ မိူဝ်ႈလဵဝ်ၼႆႉၵေႃႈ ဢူဝ်ႈ ဢဝ်တူၺ်းၼင်ႇမိူင်းတႆးႁဝ်းၵႅၼ်ႇၼႃႇၼႃႇ သိုၵ်းတႆးႁဝ်းၵေႃႈ လၢႆမူႇလၢႆၸုမ်း လၢႆတီႈလၢႆတၢင်း တေဝႃႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၵေႃႈ တီႈႁဝ်းယူႇႁူမ်ႈၸွမ်းၵၼ်မႃး ဢဝ်ၵၼ်မိူၼ်ပီႈမိူၼ်ၼွင်ႉ မိူဝ်ႈပူၼ်ႉမႃး လၢႆပၢၵ်ႇပီ 10 ပီ 20 ပီ ၵေႃႈယူႇၸွမ်းၵၼ်လၢႆႁဵင်ပီမႃးၵေႃႈ ၼပ်ႉဢၢၼ်ႇဢမ်ႇလႆႈ။ ထိုင်မႃးၵႃႈပၢၼ်ႁဝ်းဝႃႈ ၸႃႇတၵႃႇဝၢၼ်ႈမိူင်းၼႆႉ တီႈႁဝ်းဢမ်ႇၶႂ်ႈငိၼ်းၵေႃႈလႆႈငိၼ်းမႃး တီႈႁဝ်းဢမ်ႇၶႂ်ႈႁၼ်ၵေႃႈလႆႈႁၼ်မႃး ၼႃႇ ပဵၼ်မႃးပေႃးဢမ်ႇႁူႉလၢႆဢၼ်လၢႆမဵဝ်း။ ၼႆႉၵေႃႈၸင်ႇဝႃႈ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈႁဝ်းႁၢင်ႇသိၼ်ႁၢင်ႇထမ်း တႃႇၼ ၵၢၼ်လူႇၵၢၼ်တၢၼ်း ႁဝ်းမဝ်ပၢင် သီလသိၼ်ထမ်းႁဝ်း ၵျၢင်ႉၵမ်ၵေႃႈဢမ်ႇတႄႉ ၽႃႇဝၼႃႇတြႃးႁဝ်းၵေႃႈ ဢမ်ႇထိုင်တီႈထိုင်တၢင်းမၼ်းလႄႈ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈဢူၼ်ႈၵဝ်း ပီႈၼွင်ႉၵၼ်လႆႈပေႃႈလႆႈႁႅမ်ၵၼ် လုၵ်ႈလၢင်းၵေႃႈႁႅမ်ပေႃႈႁႅမ်မႄႈ ပဵၼ်ပွၼ်ႈလူင်းၵႂႃႇ ၵမ်းမၼ်းပွၵ်ႈမၼ်းပဵၼ်ၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ သိၼ်ထမ်း ၽႃႇဝၼႃႇတြႃးႁဝ်း မၼ်းလဵၵ်ႉၵႄႇမၢင်မဝ်ပၢင်ၵႂႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈဢူၼ်ႈၵဝ်း လႆႈယၢပ်ႇၽိုတ်ႇၶၢၼ်ၸႂ်။ ဢၼ်ၼႆႉၵေႃႈ တၢင်းၼႃႈၼႆႉ ၶႅၼ်းႁႃတီႈဝႃႈ မီးတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼေႃႈ မၼ်းတေလီ ဢၼ်ဝႃႈၼၼ်ႉ တမ်ႇလူႇ မုင်ႈမွင်းမၼ်းလႃႈ။ သႃႇသၼႃႇၽြႃးပဵၼ်ၸဝ်ႈႁဝ်း မၼ်းၵေႃႈလဵၵ်ႉၵႄႇဢိတ်း မၢင်မႃး ၽြႃးပဵၼ်ၸဝ်ႈ ဢၢပ်ႈၼႃႈဝႆႉ သႃႇသၼႃႇ 500 ပီမိူင်း မိူဝ်ႈလဵဝ်ၼႆႉ ပုၼ်ႈလႆႈမႃးယဝ်ႉ 2564 ၵိုတ်းထႅင်ႈၶိုင်ႈၼိုင်ႈၵေႃႈ ယင်းဢမ်ႇၵိုတ်းယဝ်ႉ။ ၵၼ်ၵေႃႈ ပဵၼ်ဝတ်းဢိတ်းၼိုင်ႈ။ ယွၼ်ႉပိူဝ်ႈဝႃႈၼၼ်လႄႈ သႃႇသၼႃႇၵႂၢမ်းသွၼ်ၽြႃးပဵၼ်ၸဝ်ႈ မၼ်းၵေႃႈၵိုတ်းဢေႇမႃးတိၵ်းတိၵ်း။ ၵူၼ်းတီႈမီးပႃႇရမီႇမျၢတ်ႈၵႂၢင်ႈ မီးသီႇလသိၼ်ထမ်းလီ ၽႃႇဝၼႃႇတြႃးလီၼၼ်ႉၵေႃႈ မၼ်းမီးဢေႇ လဵၵ်ႉၵေႇဢေႇ မၢင်ၵႃႈတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၸိူဝ်းၼႆႉၼၼ်ႉ လဵၵ်ႉၵေႇဢေႇ မၢင်ၵႃႈတိၵ်းတိၵ်း လႆႈႁဵတ်းႁႂ်ႈၵူၼ်း မိူဝ်ႈၵူၼ်းလိူင်ႈ ၵူၼ်းတီႈႁၢင်ႇသိၼ်ႁၢင်ႇထမ်း ဢမ်ႇမီးသိၼ်မီးထမ်းၼၼ်ႉ ပႃႇရၼမ်ႇ ၽူႈမၵ်ႉသူင်တင်းလၢႆၼၼ်ႉ တေၶဝ်ႈမႃးဢုပ်ႇဝၢၼ်ႈဢုပ်ႇမိူင်း ႁဵတ်းႁႂ်ႈ ၼႂ်းဝၢၼ်ႈၼႂ်းမိူင်းၼၼ်ႉ လႆႈတုၵ်ႉၶၶၢၼ်ၸႂ် ၵႆသိၼ်ၵႆထမ်းၼၼ်ႉ ၶႂ်ႈလၵ်ႉလၵ်ႉ ၶႂ်ႈႁဵတ်း ၶႂ်ႈပေႃးပေႃး ၶႂ်ႈႁႅမ်ႁႅမ် ဢဝ်ၸႂ်ႁဝ်းဝႃႈ တေပဵၼ်ပွၼ်ႈၶွင်ၵၼ်ၸိူင်ႉၼၼ်ၼႆႉ ႁဵတ်းႁႂ်ႈ သတ်ႉတဝႃႇၵမ်ႇသွင်တင်းလၢႆႁဝ်းၼၼ်ႉ လႆႈယူႇတုၵ်ႉၶၵပ်းယၢပ်ႇယဵၼ်ၶဵၼ်ၸႂ် ၵပ်းသၢမ်ပိူင်သၢမ်ပႃးၵေႃႈ တုပ်ႉပိၵ်ႉၵၼ်ႇတရႃႇၵပ်း ယေႃးၵၼ်ႇတရႃႇၵပ်း သတ်ႉတၼ်ႇတရႃႇၵပ်း။ မိူဝ်ႈလဵဝ်ၼႆႉ ယေႃးၵၼ်ႇတရႃႇၵပ်းမႃးၼႃႇ ၵပ်းယေႃးၵႃႇ ႁူၵ်းႁၢႆႉၵျၢမ်းထမ်းလူင်လႆႈ ဢၼ်လႆႈမီးဢူဝ်းၵႃႇလ ႁႃဝၢၼ်ႈလႅင်မိူင်းလူင်တူၵ်းမႃး ၼွၵ်ႈမိူင်းပိူၼ်ႈတၢႆပဵၼ်သႅၼ်ပဵၼ်လၢၼ်ႉ ၼႆၵေႃႈ ၸင်ႇတူၵ်းမႃး ႁဝ်းမုင်ႈမွင်းၵေႃႈပဵၼ်မႃး ႁဝ်းၶႂ်ႈလႆႈၵေႃႈပဵၼ်မႃး။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ႁဝ်းၶၢတ်ႇသိၼ်ၶၢတ်ႇထမ်း ၽႃႇဝၼႃႇၵႃႇလီၵွင်းမူးၵုသူဝ်ႇၼၼ်ႉ ႁၢင်ႈတူဝ်ႁဝ်းၵႂႃႇတိၵ်းတိၵ်းဝႃႈ။ ႁိုဝ် ထူပ်းၺႃးယေႃးၵၼ်ႇတရႃႇၵပ်းယဝ်ႉ တေထူပ်းမႃးသင်ထႅင်ႈ ၵွၼ်ႇဝႃႈ ၵပ်းသၢမ်ပႃးၼႃႇ ၵပ်းဢိုပ်းၵပ်းယၢၵ်ႈထႅင်ႈၵွၼ်ႇဝႃႈ။ ၵပ်းဢိုပ်းၵပ်းယၢၵ်ႈၼႆႉ ၽုၵ်ႇႁင်ၵေႃႈဢမ်ႇပဵၼ် ႁူၺ်ႇပဵၼ်မဵတ်ႉ ၽူၼ်ၵေႃႈဢမ်ႇတူၵ်းမၢၼ်ႇ ၶၢဝ်းၽူၼ်တူၵ်းၵေႃႈဢမ်ႇတူၵ်း ၶၢဝ်းၽူၼ်ဢမ်ႇတူၵ်းၵေႃႈတူၵ်းမႃး ႁဵတ်းႁႂ်ႈဢုတုယႃႇသီႇလႅၵ်ႈလၢႆႈမႃး ဝၢၼ်ႈမိူင်းတိူင်းၵႃႈၵေႃႈ ႁဵတ်းႁႂ်ႈၵပ်းယိၼ်းယိၼ်းၸႂ် ပေႃးထူပ်းမႃး တုပ်ႉပိၵ်ႉၵၼ်ႇတရႃႇၵပ်းၼႆႉ ၶႅၼ်းႁႃတီႈဝႃႈ မီးဝႃႈၵူၼ်းၽၢၼ်ၵူၼ်းမီး ယႃႇႁၼ်သင်ၶႃႈ တေပႃးၵၼ်တုၵ်ႉၶဝႃႈ တေထူပ်းယႂ်ႇၺႃးယူႇဝႃႈ ၽြႃးပဵၼ်ၸဝ်ႈႁဝ်းဝႃႈၼႃႇ ၽြႃးပဵၼ်ၸဝ်ႈႁူႉႁၼ်ယဝ်ႉ ၽြႃးပဵၼ်ၸဝ်ႈႁေႃးဝႆႉ ၵူဝ်ၵေႃႈတေလႆႈထူပ်းၺႃးယူႇ ၵူဝ်ၵေႃႈတေလႆႈထူပ်းၺႃးယူႇ။ မိူဝ်ႈႁဝ်းယင်းပႆႇလႆႈထူပ်းၺႃးၼၼ်ႉ ႁဝ်းတေလႆႈႁၢင်ႈႁႅၼ်း ႁိူဝ်းငိုၼ်းႁိူဝ်းၶမ်းႁဝ်းဝႆႉၼၼ်ႉ ႁဝ်းၸင်ႇတေၸၢင်ႈပူၼ်ႉ ၶၢမ်ႈပူၼ်ႉလႆႈၼႂ်းသမ်ႇသရႃႇ တၢင်းတုၵ်ႉၶၶၢၼ်ၸႂ်ၼၼ်ႉ။ ၶၢဝ်းတၢင်းသမ်ႇသရႃႇလူင်ၼႆႉ ပေႃးႁဝ်းဢမ်ႇမီးႁိူဝ်းတႃႇတေၶၢမ်ႈမၼ်း မိူဝ်ႈၼႆႉၸိုင် ႁဝ်းၵေႃႈတေလႆႈၸူမ်ၼမ်ႉတၢႆယူႇ ဝၼ်းၼိုင်ႈၸဝ်ႉၸဝ်ႉဢႃႈ။ လွင်ႈၵၢပ်ႈလူင်သၢမ်ပႃးၼႆႉ ႁဝ်းၵေႃႈတေလႆႈထူပ်းၺႃးယူႇ ပေႃးႁဝ်းဢမ်ႇမီးဢလၢင်းတႃႇတေဢွၵ်ႇလွတ်ႈမၼ်းလႆႈ။ တႄႇဝႃႈ မိူဝ်ႈလဵဝ်ၼၼ်ႉ မိူဝ်ႈႁဝ်းႁူႉတူဝ်ယူႇၼၼ်ႉ ယႃႇပေႁဵတ်းၼင်ႇလုတ်ႈသၢမ်ပိူင် တႃႇၼၵေႃႈယႃႇလုတ်ႈ သီႇလၵေႃႈယႃႇလုတ်ႈ ၽႃႇဝၼႃႇတြႃးၵေႃႈႁႂ်ႈၵႄႈၵႂႃႇ ႁႂ်ႈဢွၼ်ၵၼ်ႁဵတ်းသၢင်ႈၵႂႃႇ ပေႃးၼႆၸိုင် လွင်ႈၵၢပ်ႈလူင်သၢမ်ပႃးၼၼ်ႉ ႁဝ်းၸင်ႇတေလွတ်ႈမၼ်းလႆႈ။ သတ်ႉတၼ်ႇတရႃႇၵပ်း ၵပ်းတိုၵ်းတေႃးၽၼ်းၵၼ် ယၢင်ႇတီႈဝႃႈၼၼ်ႉၼႃႇ မိူဝ်ႈလဵဝ်ၼႆႉပဵၼ်မႃးယဝ်ႉလူး ႁဵတ်းႁႂ်ႈထူပ်းၺႃးတင်းၵၢပ်ႈသၢမ်ပႃး။ ပီၼႆႉယင်းလႆႈၵိၼ် လိူင်ႈၼုင်ႈလိူင်ႈၵေႃႈ ပီၼႃႈမႃး ပေႃးႁဝ်း ပီၼႆႉႁဝ်းဢမ်ႇလႆႈၽုၵ်ႇလႆႈသွမ်ႈဝႆႉ ပေႃးႁဝ်းမႃးတူၺ်းၼင်ႇတၢင်းမိူင်းတႆးၼႆႉ ၶဝ်ႁဵတ်းႁႆႈႁဵတ်းသူၼ်ႁဵတ်းၼႃးၼႃႇ ဢဝ်မၢၵ်ႇၵွင်ႈ ဢဝ်ဢၼုမဵဝ်ႈ ဢဝ်မျွၵ်ႉလူင်မႃး ပိုတ်ႇမႃးယိုဝ်းၵၼ် မႃးၶႃႈမႃးၽၼ်းၵၼ် ပေႃႈမႄႈၵူၼ်းမိူင်းၵေႃႈ ဢမ်ႇလႆႈၽုၵ်ႇလႆႈသွမ်ႈ။ ပေႃးၶၢဝ်းၼႆႉ ႁဝ်းဢမ်ႇလႆႈၽုၵ်ႇလႆႈသွမ်ႈ ဢွၵ်ႇႁႅင်းမႃးယဝ်ႉ ၽူၼ်တူၵ်းၽႃႈဢမ်ႇႁူမ်ႈ ႁဝ်းလႆႈၵႂႃႇၽုၵ်ႇၵႂႃႇသွမ်ႈၵေႃႈ မၼ်းတေဢမ်ႇလႆႈၵိၼ်။ တႄႇပီၼႆႉ ႁဝ်းတေလႆႈၵိၼ် ဢၼ်ႁဵတ်းဝႆႉပီၵၢႆလႄႈ တႃႇပီၼႃႈ ပီၼႆႉ ႁဝ်းဢမ်ႇလႆႈႁဵတ်းဝႆႉ ႁဝ်းတေဢဝ်သင်မႃးၵိၼ်။ ဢၼ်ၼႆႉၵေႃႈ ယွင်ႈတုပ်ႉပိၵ်ႉၵၼ်ႇတရႃႇၵပ်းဢၼ်ၼၼ်ႉၼႃႇ ႁဝ်းဢမ်ႇတွင်ႈမုင်ႈမွင်းဢႃႈ မၼ်းၵေႃႈတေထူပ်းၺႃးယူႇ။ ၼၼ်ႉလႄႈ လီၵူဝ် လီၵူဝ် ပေႃႈမႄႈတၵႃႇ ယိင်းၸၢႆးတင်းလၢႆၼေႃႈ။ မိူဝ်ႈႁဝ်းယင်းမီးဢသၢၵ်ႈသၢႆၸႂ် မိူဝ်ႈႁဝ်းယင်းမီးၶၢဝ်းယၢမ်း တႃႇတေၵေႃႇသၢင်ႈပႃႇရမီႇ တႃႇတေၶၢမ်ႈပူၼ်ႉ ၼႂ်းသမ်ႇသရႃႇ ဝူတ်ႉတုၵ်ႉၶလူင် ၼႂ်းၼမ်ႉပၢင်ႇလၢႆႇလူင်ၼႆႉၵေႃႈ ႁဝ်းလူဝ်ႇႁၢင်ႈႁႅၼ်း ႁိူဝ်းငိုၼ်းႁိူဝ်းၶမ်းႁဝ်း ၸီႇလႄႈ ယိၵ်ႈၶႃႈၵိၼ်တၢင်းႁဝ်း လူဝ်ႇမီးဝႆႉ။ တႃႇၼၵေႃႈ တၢမ်တီႈၸေႇတၼႃႇႁဝ်း ပွင်ပဵၼ်လႆႈ ၶႂ်ႈလူႇႁၢင်ႈၵၢၼ်ၵျွင်း ဝတ်ႉဝႃးဢႃႇရၢမ်း ဝိႁၢၼ်ၵၢၼ်ၵျွင်း ႁိုဝ်ဝႃႈ ဝတ်ႉထိုင်သင်ႇၵၢၼ်း ၶၢမ်ႇသၢင်ႇၶၢမ်ႇၸၢင်း ဢၼ်လႂ်ဢၼ်ၼိုင်ႈၵေႃႈလီ မိူဝ်ႈယင်းမီးပုၵ်ႉၵူဝ်ႇ သြႃႇသမႃး ၶဝ်ၸဝ်ႈ ၽူႈလီၵူၼ်းမျၢတ်ႈ မိူဝ်ႈမီးသိၼ်မီးထမ်း ၶဝ်ၸဝ်ႈယင်းႁပ်ႉႁွင်းဢဝ် တႃႇၼၵုသူဝ်ႇတၢင်းလီႁဝ်းယူႇၼၼ်ႉ ၵေႃႈႁဝ်းလူဝ်ႇပႂ်ႉမိုဝ်းပႃႇဝၼႃႇ တၢမ်တီႈႁဝ်းပွင်ပဵၼ်လႆႈ လုၵ်ႉမႃးၵေႃႈ ၵပ်းသွမ်းတေႃႇပုတ်ႉထၽြႃးပဵၼ်ၸဝ်ႈ လူႇတၢၼ်း ယွၼ်းသူးၸၵ်းပေၵုသူဝ်ႇ သၢင်ႈပႃႇရမီႇဝႆႉ တႃႇၽႂ်တႃႇမၼ်းၼႃႇ။ ပိူၼ်ႈႁဵတ်းပိူၼ်ႈလႆႈ ႁဝ်းႁဵတ်းႁဝ်းလႆႈ ပိူၼ်ႈႁဵတ်းပၼ်ႁဝ်းၵေႃႈ မၼ်းတဵမ်ထူၼ်ႈ၊ ႁဝ်းႁဵတ်းပၼ်ပိူၼ်ႈၵေႃႈ မၼ်းလႆႈတဵမ်ထူၼ်ႈ။ မိူဝ်ႈႁဝ်းယင်းႁူႉတူဝ်ႁူႉၶိင်း မိူဝ်ႈၶၢဝ်းယၢမ်းႁဝ်းယင်းလီၼၼ်ႉၵေႃႈ ယူႇၶတ်းၸႂ်ႁဵတ်းတၢင်းပၢင်မၼ်း။ ဢၼ်ၼႆႉတႄႉၵေႃႈ ယႃႇႁဵတ်းလုတ်ႈသၢမ်ပိူင်၊ တႃႇၼယႃႇလုတ်ႈ၊ သီႇလယႃႇလုတ်ႈ၊ ၽႃႇဝၼႃႇယႃႇလုတ်ႈ။ ယႃႇႁဵတ်းလိူင်မွၵ်ႇယႃႈ။ မွၵ်ႇယႃႈၼႆႉ ႁၢင်ႈလီယူႇ ပိူၼ်ႈဢမ်ႇဢဝ်လူဢဝ်တၢၼ်းၼႃႇ။ ၵူၼ်းႁဝ်းၵေႃႈ ၵမ်ႈၽွင်ႈၼႆႉ ႁၢင်ႈလီယူႇသေတႃႉၵေႃႈ ပိူၼ်ႈၶဝ်ဢသုင်သင် လိူင်မွၵ်ႇယႃႈၼႆႉ ပိူၼ်ႈဢဝ်မႃးသႂ်ႇမွၵ်ႇ ဢဝ်သင် ပိူၼ်ႈဢဝ်လူဢဝ်တၢၼ်းမႃး မွၵ်ႇယႃႈၼႆႉ။ ပိူၼ်ႈဢဝ်လူႇဢဝ်တၢၼ်းႁဵတ်းသၢင်ႈမၼ်း။ ၵေႃႉၼၼ်ႉၵေႃႈ ပဵၼ်ဢၼ်ၵမ်ႈၽွင်ႈၵေႃႈ ႁၢင်ႈလီႁၢင်ႈငၢမ်း။ တႄႉဝႃႈ မီးတၢင်းႁူႉတၢင်းႁၼ် မီးသိၼ်မီးထမ်း မီးတႃႇၼ သီႇလ ၽႃႇဝၼႃႇ ဢၼ်ၼႆႉၵေႃႈ မၼ်းႁၢင်ႈလီၼွၵ်ႈမၼ်း တၢင်းၼႂ်းမၼ်းဢမ်ႇႁၢင်ႈလီ။ ဢၼ်ၼၼ်ႉၵေႃႈ ယႃႇႁႂ်ႈပဵၼ် ဝႃႈဢၼ်ၼႆႉ ႁဝ်းဢမ်ႇပေႃးၵႂႃႇၶၵ်ႉၵႂၢင်ႈလႃႈၼေႃႈ။ ပေႃးဝႃႈ ၶၢဝ်းယၢမ်းၵေႃႈ 43 ၼႃးထီးလႃႈ။ ၵူႈမၼ်းမီးၶၢဝ်းယၢမ်းမၼ်း။ ၵမ်းၼႆႉသမ်ႉ ၶေႃႈထီႉႁႃႈ ယႃႇႁူမ်ႇၽႃႈၵၢင်ဝၼ်းဝႃႈ။ ဢၼ်ၼႆႉ မၼ်းလၢတ်ႈၵေႃႈ တႆးႁဝ်းႁူႉယူႇ ဢၼ်ဝႃႈၼၼ်ႉၵေႃႈ ယႃႇႁူမ်ႇၽႃႈၵၢင်ဝၼ်းၼႆႉ။ ၵၢင်ဝၼ်းၼႆႉ မၼ်းတွင်ႈႁူမ်ႇ ပေႃးမၼ်းဢုၼ်ႇမၼ်းမႆႈဝႃႈၼႃႇ။ ႁဝ်းၼွၼ်းၵၢင်ဝၼ်းၼႆႉ တေမႃးၼွၼ်းႁူမ်ႇၽႃႈၼႆႉ မၼ်းဢမ်ႇၶႂ်ႈၸႂ်ႈလႃႈ။ ဢၼ်တေၼွၼ်းႁူမ်ႇၽႃႈၵၢင်ဝၼ်းၼႆႉ တၵႃႇႁဝ်း ယိၼ်းတီႈယၢမ်ႈႁၼ်ယူႇၵႃႈၼေႃႈ။ ၵူၼ်းၼွၼ်းႁူမ်ႇၽႃႈၵၢင်ဝၼ်းၼၼ်ႉ ဢမ်ႇမီးၸႂ်လႃႈၼႃႇ ပိူၼ်ႈႁွင်ႉဝႃႈ ၵူၼ်းတၢႆဝႃႈ။ ၵၢၼ်တီႈႁဵတ်းတီႈသၢင်ႈ ၵၢၼ်တီႈဢၼ်ႁဝ်းလူဝ်ႇႁဵတ်း ႁၢမ်းမိူဝ်ႈၸဝ်ႉၸဝ်ႉၸဵဝ်းၸဵဝ်း ယႃႇပေၼွၼ်းလပ်းယူႇ။ ၼႂ်းသႃႇသၼႃႇၵေႃႈ တူၵ်းၶိုင်ႈၵၢင်ယဝ်ႉ။ လုၵ်ႉၸဝ်ႉၸဝ်ႉ ႁဵတ်းၵၢၼ်ၽႃႇဝၼႃႇသေၵမ်း။ ပေႃးဢမ်ႇႁဵတ်းၼႆၸိုင် မိူၼ်ၵူၼ်းတၢႆ ႁူမ်ႇၽႃႈၵၢင်ဝၼ်းၼၼ်ႉယဝ်ႉ။ ဢၼ်ၼႆႉ ပိူၼ်ႈတႅၵ်ႈၼႄ ပိူၼ်ႈမႃးတႅၵ်ႈၼႄ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈ မိူဝ်ႈလဵဝ်ၼႆႉ ယင်းႁိူဝ်ႈႁိူင်းပိူင်းသႂ်ယူႇၼႃႇ။ သင်ႇၶႃႇရႁၢၼ်းၶဝ်ၸဝ်ႈ ယင်းတဵမ်ဝၢၼ်ႈတဵမ်မိူင်းယူႇ။ တႄႇမိူဝ်ႈမၼ်း ႁဝ်းလႆႈထူပ်းလႆႈႁၼ်လႆႈၺႃးၸိူင်ႉၼႆ ႁဝ်းလႆႈဝႃႈ ႁဝ်းၵိူတ်ႇမႃး ၶိုတ်းၵၢပ်ႈၶိုတ်းပၢၼ် ႁဝ်းလူဝ်ႇၵျေႃႇလူဝ်ႇမူၼ်ႉ လူဝ်ႇၵိၼ်လူဝ်ႇသိူဝ်း လူဝ်ႇဢဝ်လုၵ်ႈဢဝ်မေးၼမ်ၼမ် လူဝ်ႇၵိၼ်လဝ်ႈမဝ်းယႃ လူဝ်ႇၶီႇလူတ်ႉၶီႇၵႃး လူဝ်ႇလႄႇမိူင်းလိူၼ်မိူင်းလၢဝ် ႁဝ်းၵုမ်ႇမိူင်းဢဝ်ၸိူင်ႉၼၼ်ၼႆၸိုင် ၵၢၼ်လီႁဝ်းၵေႃႈ ဢမ်ႇလႆႈပုၵ်ႇလႆႈသွၼ် လႆႈသွမ်ႈသင်ဝႆႉ ၽႃႇဝၼႃႇတြႃးၵေႃႈ ႁဝ်းၵေႃႈဢမ်ႇလႆႈၵျၢင်ႉလႆႈၵမ် သီႇလသိၼ်ထမ်းၵေႃႈ ဢမ်ႇမီးၼိူဝ်တူဝ်ၼိူဝ်ၸႂ် ပေႃးၼႆၸိုင် မၼ်းတေမိူၼ်ႁိုဝ် မိူၼ်ၼင်ႇ ႁူမ်ႇၽႃႈၵၢင်ဝၼ်းၼႃႇ ႁူမ်ႇၽႃႈၵၢင်ၼၼ်ႉ မိူၼ်ၼင်ႇၵူၼ်းတၢႆ ဝႃႈၼႃႇ။ ပေႃးမိူၼ်ၵူၼ်းတၢႆယဝ်ႉ ႁဵတ်းသင်ၵေႃႈဢမ်ႇလႆႈလႃႈၼေႃႈ၊ ႁဵတ်းသင်ၵေႃႈဢမ်ႇလႆႈ၊ ဢဝ်ၸႂ်ဢဝ်တူဝ်သင်ၵေႃႈဢမ်ႇလႆႈ၊ ဢမ်ႇမီးၸႂ်ယဝ်ႉလူး။ ပေႃးဢမ်ႇမီးၸႂ် ႁဝ်းတေႁဵတ်းဝႃႈ ၽေးပွႃးသင်ထႅင်ႈ မၼ်းၵေႃႈဢမ်ႇပဵၼ်လႆႈ၊ ဢမ်ႇႁဵတ်းလႆႈ လႆႈႁဵတ်းသင်။ ၼၼ်ႉၵေႃႈ ယႃႇႁႂ်ႈလႆႈပဵၼ် ယႃႇမိူၼ်ၼင်ႇ ႁူမ်ႇၽႃႈၵၢင်ဝၼ်း။ ၵမ်းၼႆႉႁႅမ် ၶေႃႈထီႉႁူၵ်း ယႃႇႁဵတ်းၵူၺ်ႈႁၢမ်းႁိူဝ်းဝႃႈ။ ၼႆႉ ပိူၼ်ႈမႃးတႅၵ်ႈၼႆ ၵူၼ်းၵူႈပွၵ်ႈၼႆႉၵေႃႈ မႃးတႅမ်ႈတဵင်ႈၵေႃႈ ၵူၺ်ႈပူႇလီႇတၢၼ်ႇဢွၵ်ႇႁိူဝ်းယဝ်ႉ သမ်ႉဢမ်ႇဢွၵ်ႇၼႆၵေႃႈ ဢမ်ႇႁၢင်ႈလီၼင်ႇၵဝ်ႇ။ ၵူၼ်းႁဝ်းၵေႃႈ ပေႃးတၢၼ်ႇလီမီး ၵၢၼ်လီၵွင်းမူးၵုသူဝ်ႇ သမ်ႉဢမ်ႇမီးၼႆၸိုင် ဢမ်ႇႁၢင်ႈလီ ဝႃႈၼႆ ပိူၼ်ႈမႃးတႅၵ်ႈၼႆ။ ၵူၺ်ႈၵေႃႈ ပေႃးတူၺ်းတူၼ်ႈမၼ်းလႆႈႁၢင်ႈလီ ၼုမ်ႇၼုတ်ႈ ၶိုၼ်ႈယႂ်ႇ ယၢဝ်းလီသေတႃႉ သမ်ႉဢမ်ႇမီးႁိူဝ်း တႃႇတေၵိၼ်တေၸႂ်ႉတေတီႈၵႂႃႇ ပေႃးၼႆၵေႃႈ ယၢပ်ႇမၼ်းၵေႃႈၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ဢေႃႈ။ ယႂ်ႇမႃးၵႃႈသုင်မႃး ပေႃႈမႄႈလဵင်ႉၽၢၼ်မၢၼ်ႈယၢပ်ႇမႃးလႄႈ ဢူဝ်ႈ ပဵၼ်ပဝ်ႇပဵၼ်သၢဝ်ယူႇ ၶိုၼ်ႈမႃးၼူၺ်ႇၼူၺ်ႇ။ ႁဝ်းၵေႃႈသမ်ႉ ၵၢၼ်လူႇၵၢၼ်တၢၼ်းၵေႃႈ ဢမ်ႇလႆႈလူႇလႆႈတၢၼ်းသင်၊ သီႇလတြႃးၵေႃႈ ဢမ်ႇမီးသင်၊ ၽႃႇဝၼႃႇတြႃးၵေႃႈ ဢမ်ႇမီးသင်၊ ၵၢၼ်လီၵေႃႈ ဢမ်ႇလႆႈႁဵတ်းသင်ဝႆႉ။ ႁၢင်ႈလီၸူဝ်ႈၸၢတ်ႈၼႆႉၵူၺ်းၼႃႇ၊ ႁၢင်ႈလီတၢင်းၼွၵ်ႈ သမ်ႉႁၢင်ႈလီတၢင်းၼႂ်း။ ၽြႃးပဵၼ်ၸဝ်ႈတႄႉ မၼ်းႁေႃးဝႆႉဝႃႈ လူဝ်ႇလႆႈမီးႁၢင်ႈလီတၢင်းၼွၵ်ႈတၢင်းၼႂ်း။ ႁၢင်ႈလီသွင်တၢင်းၼႆႉ ဢၼ်လႂ်တေ ဢယေးယႂ်ႇလိူဝ်ၽႂ်ၼႆ ၽြႃးပဵၼ်ၸဝ်ႈဝႃႈ ႁၢင်ႈလီတၢင်းၼွၵ်ႈၼၼ်ႉ ၸူဝ်ႈၵႅပ်ႈၵမ်းၵူၺ်းဝႃႈ မၼ်းပဵၼ်ဢယုင်ႇတင်ႈတႃႇ။ တႄႇႁၢင်ႈလီတၢင်းၼႂ်းၼၼ်ႉ ႁဵတ်းႁႂ်ႈၽဝၶၢဝ်းတၢင်းၼႃႈၼၼ်ႉ ၸင်ႇလႆႈယိုတ်ႈယၢဝ်းၶၢဝ်းၵႆလႄႈ ၸင်ႇလႆႈလီလႆႈမျၢတ်ႈ လႆႈၵတ်းလႆႈယဵၼ်လႆႈဝႃႈ။ လႆႈလီလႆႈၵတ်းလႆႈယဵၼ်လႆႈ။ ၼႆႉၵေႃႈ ပိူဝ်ႈၼၼ်လႄႈ ၸင်ႇဝႃႈ တၢင်းၼွၵ်ႈၵေႃႈ လူဝ်ႇႁၢင်ႈလီ၊ တၢင်းၼႂ်းၵေႃႈ လူဝ်ႇႁၢင်ႈလီ။ ပေႃးႁၢင်ႈလီလႆႈတင်းသွင် ၵႅၼ်ႇႁႃတီႈဝႃႈ ဢမ်ႇမီး။ မိူဝ်ႈတၢင်းၼွၵ်ႈႁဝ်းႁၢင်ႈလီယဝ်ႉ တၢင်းၼႂ်းႁဝ်းၵေႃႈ မီးသီႇလသိၼ်ထမ်း ၶဝ်ႈၵဵဝ်ႇဢွၵ်ႇၵၢင် ၵၼ်ႇတေႃး ၽြႃးတြႃးသင်ႇၶႃႇ ၶဝ်ၸဝ်ႈလႆႈ ပေႃးၼႆၸိုင် ဢၼ်ၼၼ်ႉလႄႈ ပဵၼ်ၵူၼ်းတီႈဝႃႈ ဢမ်ႇသုမ်းဢလၢင်း ပဵၼ်ၵူၼ်းတီႈမီးၵႃႈၶၼ်။ ၶေႃႈထီႉၸဵတ်း ႁဝ်းဝႃႈ ယႃႇႁဵတ်းသိူဝ်ႁၢမ်းလဝ်ႈ။ ဢမဵဝ်းသိူဝ်ၼႆႉ ပေႃးမီးၵၢင်ပၢင်ႇၼႆ ပိူၼ်ႈဢမ်ႇသၢင်ႈၵိၼ်။ ၵူၼ်းႁဝ်းၵေႃႈ ပေႃးဢမ်ႇမီးတႃႇၼ သီႇလ ၽႃႇဝၼႃႇၼႆ ပိူၼ်ႈဢမ်ႇသၢင်ႈၵိၼ်ႁဝ်း မိူၼ်ၼၼ်ၼင်ႇၵဝ်ႇ။ သိူဝ်ႁၢမ်းလဝ်ႈ သိူဝ်ၼႆႉၵေႃႈ မီးၸွမ်းၵၢင်ပၢင်ႇၼႆႉ ပိူၼ်ႈပူၵ်းၵူဝ်ၵႂႃႇတႄႉတႄႉဝႃႈ။ ၼႆႉ သိူဝ်ၼႆႉ မၼ်းယူႇမုၵ်ႉယူႇၼႂ်းလဝ်ႈၼႂ်းယုမ်ႇ ၸိူဝ်းၼၼ်ႉ ၽုင်းဢုပႃႇရမီႇမၼ်း ၸင်ႇတေယႂ်ႇၵႂၢင်ႈၶၢင်ႈ။ ၶၼၢတ်ႈႁဝ်းဢမ်ႇႁၼ်တူဝ် လႆႈငိၼ်းသဵင်မၼ်းၵေႃႈ လီၵူဝ်ယဝ်ႉၼႃႇ။ သိူဝ်ၼႆႉၼႃႇ ၵေႃႈၶၢင်ႈ ၼႂ်းယုမ်ႇၼၼ်ႉ ၼႂ်းလဝ်ႈၼႆႉ ၼႂ်းထိူၼ်ႇၼႆႉ မီးသိူဝ်ၼႆႉ ၵေႃႈ ၵၼ်ႇတေႃး ၶႂ်ႈႁတ်းၶဝ်ႈ ဢၼ်ၼႆႉၵေႃႈ မိူၼ်ၵၼ်ၼႃႇ ၵူၼ်းႁဝ်းၵေႃႈ မိူၼ်ၵၼ်။ မိူဝ်ႈႁဝ်းၵိူတ်ႇပဵၼ်ၽဝၸဝ်ႈၵူၼ်းမႃး ႁဝ်းၵေႃႈပဵၼ်ၵူၼ်းတီႈ တႃႇၼၵေႃႈ ၶတ်းသၢင်ႈႁၢင်ႈပွင်၊ သီႇလတြႃးၵေႃႈ ႁဝ်းဢမ်ႇပိုၼ်ႉၽၢတ်ႇ ပႅတ်ႈဝၢင်းမၼ်း၊ ၽႃႇဝၼႃႇတြႃးၵေႃႈ ဢဝ်သမ်ႉၶႅတ်းထေးပွႃးထႅင်ႈ ပေႃးၼႆၸိုင် ႁဵတ်းႁႂ်ႈလုၵ်ႈလၢင်းၵၢင်တဝ်ႈ ၸူဝ်ႈမဵဝ်းၸိူဝ်ႉၶိူဝ်း တင်းလၢႆၼႆႉ ပဵၼ်တီႈ ယူႇသေ ၼပ်ႉယမ်ပိုင်ႈဢိင်ၵေႃႈလီ ဝႃႈၵႂႃႇတၢင်းလႂ်ၵေႃႈ တေဝႃႈ ထၢမ်ပေႃး ၸရေးလူင်ႁဝ်းလႄႈ ပေႃးၸရေးလူင်ႁဝ်း ပေႃးမႃးပႆႇယဝ်ႉ ၼၼ်ႉလႄႈ ပိူၼ်ႈႁွင်ႉဝႃႈ ပုၵ်ႉၵူဝ်ႇ တီႈဝႃႈ မီးသိၼ်မီးထမ်း ၽႃႇဝၼႃႇ ဢွၼ်ၵိၼ် ဢွၼ်ႁူႉဢွၼ်တၢၼ်း ၼၼ်ႉၼႃႇ။ ၼၼ်ႉ ပေႃးၸိူင်ႉၼၼ်ၵွၼ်ႇ ႁဝ်းၸင်ႇ ၵိုင်ႇတေၵိူတ်ႇပဵၼ် ၽဝၸၢတ်ႈၵူၼ်းမႃးၼၼ်ႉ ႁဝ်းဢမ်ႇႁၢမ်ႈၸၢတ်ႈႁၢမ်ႈပၢၼ်ယဝ်ႉဝႃႈ။ ၼႆႉၵေႃႈ ၶၵ်ႉမွၵ်ႈၵႃႈၼႆႉၼိုင်ႈ။ ၶေႃႈထီႉပႅတ်ႇ ယႃႇႁဵတ်းမၢဝ်ႇႁၢမ်ႈၸူႉ။ မဵဝ်းမၢဝ်ႇၼႆႉၵေႃႈ ပေႃးဢမ်ႇမီးၸူႉၼႆ ဢမ်ႇ တင်ႈတႄႇႁၢင်ႈလီ။ ၵူၼ်းႁဝ်းၼႆႉၵေႃႈ ပေႃးဢမ်ႇမီးၵၢၼ်လီၵၢၼ်မျၢတ်ႈၼႆၸိုင် ဢမ်ႇတင်ႈတႄႇႁၢင်ႈလီၼင်ႇၵဝ်ႇ။ ၼႆႉၵေႃႈ ပိူၼ်ႈမႃးတႅၵ်ႈၼႄ မၢဝ်ႇသၢဝ်ၼၼ်ႉၵေႃႈ ထိုင်ၶၢဝ်းယၢမ်း ပေႃးႁဝ်းမီးၸူႉမီးၸူဝ်း မိူၼ်ပိူၼ်ႈၵေႃႈ ယင်းတေဝႃႈ ၶိင်ႇမေႃၵေႃႈလူဝ်ႇမေႃ ၶိင်ႇမၢၵ်ႇၵေႃႈလူဝ်ႇမၢၵ်ႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈသင် ပေႃးႁဝ်းယႂ်ႇမႃး ၵႂႃႇသုင်မႃးယဝ်ႉ ၶိင်ႇပိူၼ်ႈမွၵ်ႇ ႁဝ်းၵေႃႈဢမ်ႇလႆႈမွၵ်ႇ ၶိင်ႇမၢၵ်ႇၵေႃႈဢမ်ႇလႆႈမၢၵ်ႇ ၵွပ်ႈပိူဝ်ႈၼၼ် မိူဝ်ႈၸၢတ်ႈၵွၼ်ႇႁဝ်းၼၼ်ႉ ႁဝ်းၵေႃႈ ၵႃႇလၶၢဝ်းယၢမ်း ဢၼ်ႁဝ်းဢမ်ႇႁူႉဢႃႈ ၼႃႇ။ ပေႃးႁဝ်းဢမ်ႇႁူႉ ၵႃႇလၶၢဝ်းယၢမ်းၼၼ်ႉၵေႃႈ ဢၵျူဝ်းမၼ်းမႃးပၼ်ၸိူင်ႉၼၼ်။ ၵႃႇလၶၢဝ်းယၢမ်းၼၼ်ႉ ၸိူင်ႉႁိုဝ်ၼႆ ၶိင်ႇမွၵ်ႇမၢၵ်ႇႁႃႈႁူဝ်ထိုင်မႃး ဢွၵ်ႇဝႃႇလိူၼ်ႁႃႈ ၶဝ်ႈဝႃႇၵၢင်ဝႃႇၼႆႉ ပိူၼ်ႈႁူႉၶၢဝ်းယၢမ်းၼႃႇ။ မိူၼ်ၼင်ႇ ၵမ်ႈၽွင်ႈမၼ်းႁူႉၼေႃႈ ၶၢဝ်းယၢမ်းၶဝ်ႈဝႃႇၵေႃႈ ႁဝ်းလူဝ်ႇမိူဝ်းၵၢၼ်မိူဝ်းၵျွင်း ပိူၼ်ႈလူႇပိူၼ်ႈတၢၼ်းၸိူင်ႉႁိုဝ် ၶဝ်ႈဝႃႇၶဝ်ႈၵမ်ၸွမ်းပိူၼ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၵႃႇလၶၢဝ်းယၢမ်းၼႃႇ။ ၶၢဝ်းယၢမ်းလႂ်ၶၢဝ်းယၢမ်းၼၼ်ႉ ထိုင်တီႈၵၢင်ဝႃႇမႃးၵေႃႈ ပိူၼ်ႈလႆႈသွၵ်ႈတဵၵ်းၵမ်သိၼ် ၼွၼ်းၵျွင်း ၽႃႇဝၼႃႇတြႃး တီႈႁဝ်းယၢမ်ႈႁၢႆႉမႃး မိူဝ်ႈဢွၵ်ႇဝႃႇဢွၵ်ႇၵမ်ၸိူဝ်းၼၼ်ႉၵေႃႈ ႁဝ်းပိုၼ်ႉပႅတ်ႈ ဢထိထၢၼ်ႇၼၼ်ႉၵေႃႈ တင်းဝႃႇ 3 လိူၼ်။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ပဵၼ်ၵႃႇလၶၢဝ်းယၢမ်း။ ထိုင်ဢွၵ်ႇဝႃႇမႃးၵေႃႈ ၶိင်ႇဢွၵ်ႇဝႃႇဢွၵ်ႇၵမ် ရႁၢၼ်းသင်ႇၶႃႇၶဝ် တေလႆႈသွၵ်ႈတဵၵ်းၵမ်သိၼ် ၼွၼ်းၵျွင်း ၶႃႈတူဝ်ၶႃႈၸႂ်ၼႃႇ ၶႃႈတင်းဝႃႇ 3 လိူၼ် မိူဝ်ႈၼႆႉ ပိူၼ်ႈဢွၵ်ႇဝႃႇဢွၵ်ႇၵမ် ႁဝ်းၵေႃႈမိူဝ်းၶဝ်ႈၵၢၼ်ၶဝ်ႈၵျွင်း လႆႈမႃးသွၵ်ႈတဵၵ်းၵမ်သိၼ် ၼွၼ်းၵျွင်း လူႇတၢၼ်းၸွမ်းပိူၼ်ႈ။ ၶိင်ႇလႂ်ၶၢဝ်းယၢမ်းၼၼ်ႉ မိူဝ်ႈပိူၼ်ႈဢွၵ်ႇဝႃႇၵေႃႈ ႁဝ်းထၢတ်ႇ ႁဝ်းၵေႃႈပိုၼ်ႉပႅတ်ႈ ႁဝ်းၵေႃႈလႆႈလူႇလႆႈတၢၼ်း လႆႈၶိုၼ်ႈၵၢၼ်ၶိုၼ်ႈၵျွင်းၸွမ်းပိူၼ်ႈ။ ၶိင်ႇလႂ်ၶၢဝ်းယၢမ်းၼၼ်ႉ ၶိင်ႇမၼ်းၶဝ်ႈမႃးၼမ်ႉ ႁွတ်ႈထိုင်ႁိူၼ်းထိုင်ယေး ဢမႃးၵေႃႈ ႁႂ်ႈထုၵ်ႇလႆႈလူႇလႆႈတၢၼ်း လႆႈၽုၵ်ႇၽင်ဝႆႉ မၢၵ်ႇမႆႉမၢၵ်ႇတွၵ်ႇႁဝ်း ထိုင်ႁိူၼ်းထိုင်ယေးမႃးၵေႃႈ ပိူၼ်ႈမႃးမၢၵ်ႇမႆႉႁူဝ်တီး လႄႈမႃးၵေႃႈ ႁဝ်းၵေႃႈဢမ်ႇလိုမ်း လူဝ်ႇဢဝ်မိူဝ်းလူႇမိူဝ်းတၢၼ်း ႁႂ်ႈပဵၼ် ၶၢဝ်းယၢမ်းလီ တီႈမီးၵႃႈၶၼ်ၼႆႉ ႁဝ်းၵေႃႈလူဝ်ႇဢဝ်မိူဝ်းလူႇတၢၼ်းႁဵတ်းသၢင်ႈမၼ်း။ ဢၼ်ၼႆႉလႄႈ ပိူၼ်ႈႁွင်ႉဝႃႈ ၶိင်ႇမိူဝ်ႈလႂ်ၶႃႈမိူဝ်ႈၼၼ်ႉ ၵႃႇလၶၢဝ်းယၢမ်းပေႃးႁူႉ ထိုင်တီႈၽဝႁဝ်းၵိူတ်ႇပဵၼ်ၽဝၸၢတ်ႈၽီၸၢတ်ႈၵူၼ်းမႃးၵေႃႈ ၶိင်ႇပိူၼ်ႈလူဝ်ႇလႆႈတႄႇၼႃႈႁေႃတူဝ်ႁိူၼ်းၵေႃႈ ထိုင်ၶၢဝ်းယၢမ်းမႃးၵေႃႈ ႁဝ်းၵေႃႈဢမ်ႇပူၼ်ႉၶၢဝ်းပူၼ်ႉယၢမ်းသေ ႁဝ်းၵေႃႈလႆႈတႄႇၼႃႈႁေႃတူဝ်ႁိူၼ်း။ ၶိင်ႇပိူၼ်ႈၵိၼ် ႁဝ်းၵေႃႈလႆႈၵိၼ်၊ ၶိင်ႇပိူၼ်ႈၼွၼ်း ႁဝ်းၵေႃႈလႆႈၼွၼ်း၊ ၶိင်ႇပိူၼ်ႈၵမ်သိၼ်ၼွၼ်းၵျွင်း ႁဝ်းလႆႈၵႂႃႇၵမ်သိၼ်ၼွၼ်းၵျွင်းၸွမ်းပိူၼ်ႈ။ ယွၼ်ႉပိူဝ်ႈဝႃႈ ၵႃႇလၶၢဝ်းယၢမ်းတီႈႁဝ်းႁူႉႁၼ် ဢၵျူဝ်းၼၼ်ႉ မၼ်းၸင်ႇမႃးတႅၵ်ႈတူၼ်ႈၼူၼ်ႉသူဝ်ႈ ၸၢင်ႈပၼ်ႁဝ်းလႆႈပဵၼ်ၵူၼ်းၵေႃႈ ထိုင်ၶိင်ႇၶၢဝ်းယၢမ်းလႂ် ၶိင်ႇတိုၼ်းမၵ်ႉပိူၼ်ႈမီးၵေႃႈ ႁဝ်းလူဝ်ႇမၵ်ႉလူဝ်ႇမီးၸွမ်းပိူၼ်ႈ၊ ၶိင်ႇပိူၼ်ႈဢွင်ႇလိၵ်ႈဢွင်ႇၸၼ်ႉ တၼ်းၵျွင်းၵေႃႈ ႁဝ်းလႆႈဢွင်ႇလႆႈ မီးတၢင်းႁူႉတၢင်းႁၼ်ၸွမ်းပိူၼ်ႈ။ ဢၼ်ၼႆႉလႄႈ ပိူၼ်ႈဝႃႈ ၵႃႇလတီႈႁဝ်းလႆႈလူႇလႆႈတၢၼ်း ၶၢဝ်းယၢမ်းတီႈႁဝ်းလႆႈလူႇလႆႈတၢၼ်း ႁႂ်ႈသၢင်ႈပႃႇရမီႇဝႆႉၼၼ်ႉ။ တႄႇဝႃႈ ၵမ်ႈၽွင်ႈၼႆႉ ဢမ်ႇႁူႉၼေႃႈ၊ ဢဝ်ဝႃႈ ဢဝ်ၵႂၢမ်းၵေႃႈ လူဝ်ႇၸူဝ်ႈလူဝ်ႇမူၼ်ႈၼေႃႈ ၸိုဝ်ႈ ဝႃႈၼႆ လိူၼ် 5 ပီမႂ်ႇ ၸၢင်ႈလူဝ်ႇၵိၼ်လဝ်ႈမဝ်းယႃႈ လူဝ်ႇၸေႃႇလဵၼ်ႈၼမ်ႉလဵၼ်ႈၼွင် ၼႆၵေႃႈမူၼ်ႈၼေႃႈ။ ၸိူင်ႉၼၼ် တီႈတႄႉ ႁဝ်းၵေႃႈ ဢမ်ႇႁူႉၸၵ်းဝႃႈ ၶၢဝ်းယၢမ်းတီႈတေလႆႈၽႄႈထၢတ်ႈပႃႇရမီႇ ႁႃႁွမ်သင်ဝႆႉ။ ဢၼ်ၼႆႉၵေႃႈ ႁဵတ်းႁႂ်ႈဝႃႈ ၶၢဝ်းယၢမ်းႁဝ်း လူင်းပူၼ်ႉလိူဝ်ၵႂႃႇတိၵ်းတိၵ်းၵႂႃႇ။ ဢၼ်ၼႆႉၵေႃႈ ႁဵတ်းႁႂ်ႈသုမ်းၶၢဝ်းယၢမ်းႁဝ်း ၸိူင်ႉၼၼ်ၵေႃႈ ယႃႇႁႂ်ႈပဵၼ် ယႃႇႁဵတ်းမၢဝ်ႇႁၢမ်ႈၸူး။ ၵမ်ႈၽွင်ႈ ၵႄႇထဝ်ႈပႅတ်ႈလၢႆလၢႆၵေႃႈ မီးၸူးမီးၸူးမိူၼ်ပိူၼ်ႈၼေႃႈ။ ဢၼ်ၼႆႉၵေႃႈ ယႃႇႁႂ်ႈလႆႈပဵၼ်။ ၶေႃႈထီႉၵဝ်ႈ ႁၢမ်ႈယႃႇႁဵတ်းပူႇႁၢမ်ႈၸဝ်ႈ။ ဢမဵဝ်းပူႇဢမ်ႇမီးၸဝ်ႈ ၼၼ်ႉၵေႃႈ ၵဝ်ပိတ်းမႂ်းပိတ်း ၵဝ်ယၵ်ႉမႂ်းယၵ်ႉ ပႅတ်ႈလၢႆလၢႆၼၼ်ႉၼႃႇ။ ၵူၼ်းႁဝ်းၵေႃႈ မိူၼ်ၼၼ်ၼႃႇ ပေႃးဢမ်ႇမီးတၢင်းယၢမ်ႈ ဢၵျၢင်ႉၸႃႇရိတ်ႉတသင် ပေႃးၼႆၸိုင် ဢမ်ႇမီးၵႃႈၶၼ်သင် ႁဵတ်းပူႇႁၢမ်ႈၸဝ်ႈ။ ပူႇႁၢမ်ႈၸဝ်ႈၼၼ်ႉၵေႃႈ ယၵ်ႉမႂ်းယၵ်ႉ ၵဝ်ပိတ်းမႂ်းပိတ်း ၼၼ်ႉၼႃႇ။ ၵူၼ်းႁဝ်းၵေႃႈ ပေႃးဢမ်ႇမီးဢၵျၢင်ႉၸႃႇရိတ်ႉတသင်ၼႆ မၼ်းၶဝ်ႈၵဵဝ်ႇဢဝ်ၵၢင်လႄႈ ႁဵတ်းသင်ၵေႃႈ ယၢပ်ႇလူး။ ပႆႇဝႃႈတၢင်းၼွၵ်ႈၵေႃႈ ၶၼၢတ်ႇၼႂ်းႁိူၼ်းၼႂ်းယေး တင်းမူတ်းသႂ်လႄႈ တင်း ႁဵတ်းႁႂ်ႈသိၵ်းသိၵ်းယဵင်ႈယဵင်ႈၼႆၼႃႇ။ ပေႃးဢမ်ႇမီးဢၵျၢင်ႉၸႃႇရိတ်ႉတ တၢင်းၵမ်ႁၢင်ႈၼႃႇ ယင်းၶဝ်ပွင်ႇတႅၵ်ႈဝႃႈ ႁိူၼ်းလင်ၼိုင်ႈ ပေႃးၸဝ်ႈႁိူၼ်းမၼ်းၼႆႉ ၵိၼ်လဝ်ႈမဝ်းယႃႈ ၶဵင်ႇပိူၼ်ႈၵႂႃႇႁႃၵၢၼ်ႁႃငၢၼ်းၵေႃႈ ဢမ်ႇၵႂႃႇၵုမ်ႇ ပွင်ႉႁင်းလုၵ်ႈႁင်းမေး ပွင်ႉႁင်းလုၵ်ႈႁင်းလၢၼ် ၵိၼ်မႃးယွမ်း ဢမ်ႇႁူႉၸၵ်းပီႈၸၵ်းၼွင်ႉ ၼႆႉ ၵူဝ်ယၢပ်ႇၼႃႇၼႃႇ ပေႃးဢၵျၢင်ႉသတိတႃႉႁဝ်းမီး ပေႃးမီးဢၵျၢင်ႉသတိတႃႉ လွင်ႈၵျၢင်ႉတၢင်းၵမ်လီ ပိူၼ်ႈၵေႃႈၵူဝ်ႁဝ်း ႁဝ်းၵေႃႈၵူဝ်ပိူၼ်ႈ ၵီႈၵူဝ်ၼႃႇ မဵဝ်းၼႆႉၼႃႇ ၵေႃႈယူႇၸွမ်းပိူၼ်ႈ ႁဝ်းယူႇၸွမ်းပိူၼ်ႈလႆႈ ပိူၼ်ႈၵေႃႈယူႇၸွမ်းႁဝ်းယၢပ်ႇ ပဵၼ်ပေႃႈၵူၼ်းၵေႃႈ လုၵ်ႈလၢင်းႁဝ်းၵေႃႈ ယူႇၸွမ်းႁဝ်းယၢပ်ႇ ဢႃႈၼေႃႈ မူႇတူဝ်ဢၵျၢင်ႉသတိတႃႉႁဝ်း မီးၸၢင်ႈ ပေႃးႁဵတ်းသမ်ႉဝႃႈလီ ပေႃးပိူၼ်ႈႁဵတ်းသမ်ႉဝႃႈၽိတ်း ၼႆႉလႄႈ ပိူၼ်ႈဝႃႈ ဢၵျၢင်ႉသတိတႃႉႁဝ်းမီး ဢၼ်ၼႆႉၵေႃႈ ယႃႇႁႂ်ႈပဵၼ် ယႃႇႁဵတ်းပူႇႁၢမ်ႈၸဝ်ႈ လူဝ်ႇလႆႈမီးၸဝ်ႈၶွင်မၼ်း ၸဝ်ႈၶွင်မၼ်းပဵၼ်ၼႃႇ ၼမ်ႉၸႂ်လီ တီႈႁဝ်းၵျၢင်ႉၵမ် ၼႆႉ လူဝ်ႇလႆႈမီးၸိူင်ႉၼၼ် ၵမ်ႈၽွင်ႈၼႆႉ မၼ်းၸႂ်ႈၸိူင်ႉၼၼ်ၼေႃႈ ပေႃးတူဝ်ႁဵတ်းသမ်ႉဝႃႈ ထုၵ်ႇမႅၼ်ႈၼေႃႈ ပိူၼ်ႈႁဵတ်းမႃး မႃးဢၼ်ထုၵ်ႇမႅၼ်ႈ ဢၼ်ၼၼ်ႉ မၼ်းတေႁဵတ်းယူႇၸွမ်းၵၼ်လႆႈ ၼႂ်းမိူင်းၵူၼ်း ၶူင်းၵၢင်လူင်ၼၼ်ႉ ပႆႇဝႃႈၼႂ်းလေႃးၵတင်းသဵင်ႈ ၶၼၢတ်ႈၼႂ်းႁိူၼ်းၼႂ်းယေးႁဝ်းၵူၺ်းၵေႃႈ ယင်းယူႇၵပ်းၵိၼ် ၵိၼ်ၸႂ်ယူႇ ႁိူၼ်းလူင်လင်ၵၢင်လင်ယႂ်ႇသေတႃႉၵေႃႈ ပေႃးဝႃႈ ၵျၢင်ႉသတိတႃႉ ၼမ်ႉၸႂ်ႁဝ်းၵႅပ်ႈ ၵျၢင်ႉသတိတႃႉႁဝ်း တူၺ်းတႃႇသုၼ်ႇတူဝ်ၸဝ်ႈၵဝ်ႇၵူၺ်း ပေႃးၼႆၸိုင် မၼ်းယူႇၸွမ်းၵၼ်ယၢပ်ႇဢၶႂၢင်ႉၼၼ်ႉၼႃႇ။ တႄႇဝႃႈ ႁဝ်းလူဝ်ႇမီးၼမ်ႉ ၵျၢင်ႉသတိတႃႉ ၼမ်ႉၵျၢင်ႉတၢင်းၵမ်လီ ယႃႇႁဵတ်းပူႇႁၢမ်ႈၸဝ်ႈ ၶေႃႈထီႉ 10 လႄႈ ၵမ်းၼႆႉၼေႃႈ ယႃႇႁဵတ်းထဝ်ႈႁၢမ်းၵျွင်း ၼႆတႄႉ တၵႃႇၶဝ်ၼႆႉ ႁူႉၵႃႈ ယႃႇႁဵတ်းထဝ်ႈႁၢမ်းၵျွင်းၼႃႇ။ ၵူၼ်းထဝ်ႈၵေႃႈ ပေႃးဢမ်ႇႁူႉ ပႅတ်ႇၶမ်း လိူၼ်လပ်းလိူၼ်မူၼ်း မႅၼ်ႈႁွင်ႉဝႃႈ ဢမ်ႇၶဝ်ႈဝႃႈသုင်သင်ဝႃႈၼႃႇ။ ဝၼ်းၵၢၼ်ဝၼ်းၵျွင်းၵေႃႈ မိူဝ်ႈပေႃးဝၼ်းသိၼ်ဝၼ်းထမ်းမႃး ႁူဝ်ၶဝ်ႇၸဵပ်း ႁူဢမ်ႇလီ တႃမေႃး ၼႆႉ တွင်ႉၵေႃႈဢမ်ႇလီ တွင်ႉၸဵပ်းတွင်ႉၶႅၼ်း ၵမ်းၶီႈၵမ်းယဵဝ်ႈ မိူဝ်ႈၵၢၼ်မိူဝ်ႈၵျွင်းၵေႃႈ ပဵၼ်ဢပျၢတ်ႈသႂ်ႇတူဝ်ဝႆႉ ၼႆႉ ၵႃႈတီႈၵေႃႈ မၼ်းဢမ်ႇၶႂ်ႈမိူဝ်းၼႃႇ။ ပိူၼ်ႈတေဝႃႈ ဢေႃးၵႃႇသမႃး သမ်ႉလႆႈၸွမ်းပိူၼ်ႈ ၶၢမ်ႇသိၼ်ၵေႃႈ သမ်ႉႁူႉႁူႉႁူႉႁၢင်ႈ မိူဝ်ႈၼုမ်ႇၼုမ်ႇ သမ်ႉဢမ်ႇတၼ်း လူဝ်ႇႁဵတ်းၵၢၼ်ႁဵတ်းငၢၼ်း ပေႃးထဝ်ႈထဝ်ႈမႃး လႄႈ ဢမ်ႇႁူႉ သမ်ႉဢမ်ႇႁတ်းမိူဝ်းၵၢၼ်မိူဝ်းၵျွင်းၼႃႇ ပိူၼ်ႈဝႃႈ ထဝ်ႈႁၢမ်းၵျွင်း ယႃႇႁဵတ်းထဝ်ႈႁၢမ်းၵျွင်း။ ဢၼ်ၼႆႉ ႁဝ်းဢမ်ႇဝၢင်းၵူၼ်းထဝ်ႈၼေႃႈ ႁဝ်းလၢတ်ႈၼႂ်းၵူၼ်းတီႈပိူၼ်ႈမီးဝႆႉ ၸိူင်ႉၼႆ ယႃႇႁႂ်ႈပဵၼ် ၽြႃးပဵၼ်ၸဝ်ႈဝႃႈ ယႃႇႁဵတ်းထဝ်ႈႁၢမ်းၵျွင်း။ ယၢင်ႇတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ်ၼႆႉ တႄႉၵေႃႈ မၼ်းၵေႃႈပဵၼ်ၸိူင်ႉၼၼ်ၼေႃႈ။ ၽႂ်ၵေႃႈ ၵူၼ်းထဝ်ႈၵူၼ်းၵႄႇ သၵေႇမီးၽႃးၵေႃႈ ဢွၼ်ၶဝ်ႈၵၢၼ်ၶဝ်ႈဝတ်ႉၶဝ်ႈဝႃးမႃးၵၼ် မႃးၵျွင်း ဢွၼ်ၵၼ်ၵိၼ်လူႇတၢၼ်း ႁဵတ်းသၢင်ႈၵၢၼ်လီၵေႃႈ မူႇၵုသူဝ်ႇ ယွၼ်ႉပိူဝ်ႈဝႃႈ တီႈၵၢၼ်တီႈၵျွင်းၼၼ်ႉ မၼ်းပဵၼ်တီႈလီတီႈလွင်ႈ မွၵ်ႇယႃႈၶဝ်ႈတႅၵ်ႇ တီႈၽင်မူၵ်ႉငိုၼ်းဢုမ်ႇၶမ်း ႁဝ်းဝႃႈၸႃႉတၵႃႇ လႆႈႁႂ်ႈၵတ်းလႆႈယဵၼ်ၵႂႃႇ ၵႃႈတၢင်းၼႃႈ ႁႃပႃႇရမီႇဝႆႉ ၵပ်းၼိူဝ်ႉၵပ်းတူဝ်ၼႆႉ။ မိူဝ်ႈၼႆႉၵေႃႈ မီးႁူဝ်ၶေႃႈတြႃး 10 ပိူင် 10 မဵဝ်း တီႈဢဝ်မႃးတေႃႇတႆႇၵႃႈၼႆႉ ပေႃႈမႄႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တီႈလႂ်မၼ်းၸိုဝ်ႈမၼ်းၸႂ်ႈမၼ်းထုၵ်ႇၵေႃႈ ၵဵပ်းဢဝ် ပဵၼ်ပႁုသုတ ၵႂၢမ်းႁူႉၵႂၢမ်းႁၼ် တၵႃႇယိင်းၸၢႆးတင်းလၢႆ ဢဝ်မိူဝ်းၸႂ်ႉမိူဝ်းတိုဝ်းၵႂႃႇ တီႈလႂ်မၼ်းထုၵ်ႇမႅၼ်ႈ မၼ်းထုၵ်ႇမႅၼ်ႈၸႂ်ၼႆၵေႃႈ ဢဝ်ပႅတ်ႈပၢင် ပၼ်မုၼ်ၸၢင်းၸဝ်ႈသေ ၼၼ်ႉၵေႃႈ ပဵၼ်သင်ၼေႃႈ။ တီႈလႂ်မၼ်းပဵၼ်ၽွၼ်းလီၵေႃႈ ၵဵပ်းဢဝ်မိူဝ်းၸႂ်ႉမိူဝ်းတိုဝ်းၵႂႃႇ ၼၼ်ႉၵေႃႈ ၸွမ်းၼင်ႇႁူဝ်ၶေႃႈတြႃးဝႃႈ ယႃႇႁဵတ်း 10 ပိူင်၊ ယႃႇႁဵတ်းလိၼ်သၢမ်တူဝ်၊ ယႃႇႁဵတ်းၶူဝ်ၵႆႇလုတ်ႈ၊ ယႃႇႁဵတ်းလုတ်ႈသၢမ်ပိူင်၊ ယႃႇႁဵတ်းလိူင်ႇမွၵ်ႇယႃႈ၊ ယႃႇႁူမ်ႇၽႃႈၵၢင်ဝၼ်း၊ ယႃႇႁဵတ်းၵူၺ်ႈႁၢမ်းႁိူဝ်း၊ ယႃႇႁဵတ်းသိူဝ်ႁၢမ်းလဝ်ႈ၊ ယႃႇႁဵတ်းမၢဝ်ႇႁၢမ်းသူႉ၊ ယႃႇႁဵတ်းပူႇႁၢမ်းၸဝ်ႈ၊ ယႃႇႁဵတ်းထဝ်ႈႁၢမ်းၵျွင်း။ ၼႆႉၵေႃႈ ပဵၼ်ႁူဝ်ၶေႃႈထမ်ႇမတြႃး 10 ပိူင် 10 မဵဝ်း လႆႈဢဝ်မႃးပိုၼ်ၽၢဝ်ႇ ပွၵ်ႈၵၢဝ်ႇ ၼႄပေႃႈမႄႈတၵႃႇၶုၼ်ၼၢင်းယိင်းၸၢႆး ၽူႈထွမ်ႇငိၼ်းလၢႆးၵၢၼ်ႁဝ်းၶဝ်တင်းလၢႆ ဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၶၢဝ်းယၢမ်း 4 မူင်း 55 ၼႃးထီးယဝ်ႉ လႄႈၵေႃႈ ၶၢဝ်းယၢမ်းတမ်ႈတေမူတ်းသဵင်ႈၵႂႃႇ ၵေႃႈ ယွၼ်းသူးႁႂ်ႈပေႃႈမႄႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် တီႈပၵ်းပိူဝ်ႈလႆႈထွမ်ႇလႆႈငိၼ်းၵၼ် ဝၼ်းမိူဝ်ႈၼႆႉၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သႂ်သႂ် မီးမင်ႇၵလႃႇလီ ႁင်းၽႂ်မၼ်း တီႈလႂ် တီႈမၼ်းယုပ်ႈယွမ်းလူၼ်ႉလိူဝ်ၵႂႃႇၼႆၵေႃႈ တီႈမၼ်းယုပ်ႈယွမ်းၵႂႃႇၵေႃႈ ဢဝ်မူၼ်ႉမီးၸႂ်၊ တီႈမၼ်းလူၼ်ႉလိူဝ်ၵႂႃႇၵေႃႈ ဢဝ်ဢွၵ်ႇဢဝ်ပႅတ်ႈသေ ႁႂ်ႈမၼ်းပူၼ်ႉတီႈပူၼ်ႉလီ ၵေႃႈဢဝ်ၵဵပ်းဢဝ် ပဵၼ်ပႁုသုတ တၢင်းႁူႉတၢင်းႁၼ် ႁႂ်ႈပေႃႈမႄႈတၵႃႇၶဝ်တင်းလၢႆသေ သင်ဝႃႈ ၼွၵ်ႈၵၢၼ်တြႃး ၶႂ်ႈထူဝ်းမႃးႁႃမုၼ်ၸၢင်းၸဝ်ႈၼႆၵေႃႈ မုၼ်ထူဝ်း ပေႃးထူဝ်းမုၼ်ၸၢင်းၸဝ်ႈ 062 757 4529 ဢၼ်ၼႆႉၵေႃႈ ပဵၼ်ပိူဝ်းထူဝ်းမုၼ်ၸၢင်းၸဝ်ႈ တေလႆႈဢွၵ်ႇ ႁူင်းပွႆႇသဵင် တီႈဝတ်ႉပၢၵ်ႇတၢင်းၸရိူၼ်း ၼႂ်းဢမ်းၽိူဝ်းလွႆလေႃး ၸင်ႇဝတ်ႉၵဵင်းမႆႇ ၵေႃႈလႆႈၽၢတ်ႇယၢၼ် ပေႃႈမႄႈတၵႃႇၶုၼ်ၼၢင်းယိင်းၸၢႆးတင်းလၢႆႁဝ်းၶဝ် မိူဝ်းၵႂႃႇ တၢင်းၵေႃႈႁေႃးလႆႈ ၵေႃႈထွမ်ႇၵေႃႈငိၼ်း ႁႂ်ႈမီးမင်ႇၵလႃႇလီ ၵတ်းၸႂ်ယဵၼ်ၸႂ် ၽႂ်မၼ်းၵူႈၵေႃႉၵူႈတင်းမူႇတင်းသဵင်ႈသေ ယွၼ်းဢဝ်ၵုသူဝ်ႇတၢင်းလီၼႆႉ သူင်ႇႁွတ်ႈပၼ်ထိုင် သင်ႇၶႃႇၸဝ်ႈတင်းလၢႆၵေႃႈလီ ႁူင်းပွႆႇသဵင်ႁဝ်း တီႈလႆႈဢွၵ်ႇလၢႆးၵၢၼ်တင်းလၢႆၵေႃႈလီ ႁႂ်ႈမီးမင်ႇၵလႃႇ ၵတ်းၸႂ်ယဵၼ်ၸႂ် ၽႂ်မၼ်းတင်းမူႇတင်းသဵင်ႈသေ တီႈၶႃႇယုၵေႃႈ ဢႃႇယု ဝၼ်ႇၼေႃး သုၶင်ႇ ၽလင်ႇ။